မိူဝ်ႈၼႆႉႁဝ်းၵေႃႈမႃးတီႈၼမ်ႉတူၵ်းၶႃႈၼေႃႈ။ ၼမ်ႉတူၵ်းၵေႃႈမီးယူႇၵဝ်ႈႁိူၼ်းၼႆၶႃႈ။ မီးၵူၼ်းၵူႈၸိူဝ်ႉၸိူဝ်ႉၼေႃႈ။ ၵူၼ်းပဵၼ်တၢႆၽၢၵ်ႇၵေႃႈမီး၊ မီးၽႂ်လဵင်ႉလူၵေႃႈမီး၊ ယူႇလီၵိၼ်ဝၢၼ်ၵေႃႈမီးၼေႃႈ။ ဢၼ်လုၵ်ႈလႆႈၶင်မႄႈဝႆႉၼႆၵေႃႈမီးၼႆ မီးတႃႇၵဝ်ႈႁိူၼ်းၼႆ။ သင်ဝႃႈ မုၼ်ၸၢင်းၵေႃႈ ဢမ်ႇၸၢင်ႈမၵ်းမၼ်ႈလႆႈၼေႃႈ လဵဝ်ဝႃႈတေမႃးၸွႆႈဝူင်ႈလႂ်ၼႆ ယွၼ်ႉဝႃႈ ၼႃႈဝၢၼ်ႈတႃႈမိူင်းၵေႃႈ မၼ်းပႆႇၶႅမ်ႉလႅပ်ႈၼႆၼေႃႈ။ ၵူၺ်းတေၶတ်းၸႂ်မႃးၸွႆႈပၼ်ဝႆးဝႆးယူႇၶႃႈၼႆ ဝႃႈတၵႃႇႁဝ်းလႆႈႁၼ်ၸွမ်းယိၼ်းၸွမ်းၼႆၵေႃႈ ယွၼ်းဢၼုမေႃးထၼႃႇသႃႇထုၸွမ်းၵွၼ်ႇၶႃႈၼေႃႈ။ ၸၢင်းၵေႃႈလႆႈတွၼ်ႈငိုၼ်းဝႆႉႁိူၼ်းၼၼ်ႉ 25,000 35,000 ၼိုင်ႈႁိူၼ်းၼႆ တွၼ်ႈဝႆႉပဵၼ်ႁူဝ်ႁႅၵ်ႈၵွၼ်ႇၶႃႈၼေႃႈ။ ဝၢႆးလိုၼ်းမႃးၼႆႉ မုၼ်ၸၢင်းလႆႈသိုဝ်ႉ ဢၼ်ႁဝ်းၶႃႈၵႆႉတွၼ်ႈၼၼ်ႉၶႃႈၼေႃႈ။ ဢၼ်တၵႃႇႁၼ်တႃႇသေႇၶႃႈၼႃႇ ၶဝ်ႈသၢၼ်ဢၼ်ၶဝ်ဝႃႈ ဢၼ်တီႈၸႂ်ႉတႃႇၵိၼ်ၼူၵူႈဝၼ်းၼႆႉၶႃႈၼေႃႈ။ မၼ်းၵေႃႈတေမႃးၸွႆႈထႅင်ႈၵမ်းၼႆႉ ၼႆၵေႃႈပွင်ႇလႅင်းထိုင် ပီႈၼွင်ႉၸေႇတၼႃႇလီႁဝ်း ၵူႈၸဝ်ႈၵူႈၵေႃႉ ႁဝ်းၵေႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၵူႈၵေႃႉၼေႃႈ။ ၵေႃႈလႆႈၵေႃႈလွတ်ႈၽေးၶဵၼ်ၵၼ်ၼႆၵေႃႈ ၼဵၵ်းလၢႆႉ ၼဵၵ်းသျႄးပၼ် ၼဵၵ်းတိတ်းတၢမ်းပၼ် ၸုမ်းသင်ႇၶမိုဝ်းမႅတ်ႉတႃႇ ၸိုင်ႈတႆးၶႃႈၼေႃႈ။ ႁဝ်းၶႃႈၵေႃႈ ၼင်ႇပွင်ပဵၼ်လႆႈၶႃႈၼေႃႈ တေၸွႆႈထႅမ်ၼႃႇ ႁဝ်းၶႃႈၵေႃႈတေလူင်းပၼ်ၶတ်းၸႂ် မုၼ်ၸၢင်းၵေႃႈတေၶတ်းၸႂ်လူင်းပၼ်ၵူႈဝူင်ႈၶႃႈၼႃႇ။ ဝႃႈပေႃးၼႃႈမိူင်းသုၵ်ႉယုင်ႈၼႆၵေႃႈ လႅင်းၼႅတ်ႉၵေႃႈလီယူႇၼႆၵေႃႈ တေတၢင်ႇပၼ် တေၼႄပၼ်ယူႇၵူႈဝူင်ႈၼၼ်ႉၼႃႇၶႃႈၼေႃႈ။ ၼိုင်ႈလိူၼ်ၵေႃႈမီးသီႇဝူင်ႈၼႆၵေႃႈ တေလူင်း တေၶတ်းၸႂ်လူင်းပၼ်ယူႇ တေလူင်းၵႂႃႇဢဝ်တိၵ်းတိၵ်းၶႃႈၼေႃႈ။ သင်ဝႃႈ မိူဝ်ႈၼႆႉ ဢမ်ႇတၢင်ႇသင်ၼႆၵေႃႈ ယွၼ်ႉဝႃႈ တေႃႈလဵဝ် လႅင်းဢိၼ်ႇထႃႇၼႅတ်ႉၵေႃႈ ဢမ်ႇပေႃးလီ ဝၢၼ်ႈႁဝ်းၵေႃႈ ပိၵ်ႉဝႆႉၽွင်ႈႁႄႉၼႆ ႁဝ်းၵေႃႈ ဢမ်ႇပၼ်လႅဝ်းမိူၼ်ၵွၼ်ႇၼေႃႈ။ ပွင်ႇၸႂ်ပၼ်ၶေႃႈၼႆႉဢိတ်းၶႃႈၼႃႇ။ ႁဝ်းၵႆႉပွင်ႇဝႃႈ တေမႃးဝၼ်းလႂ်ၼႆ ႁဝ်းၵႆႉလၢတ်ႈၼႄ ၵၢင်ႉႁႄႉမႃး ယဝ်ႉၵေႃႈ ၶဝ်ႈမုၼ်းလုၵ်ႈဢွၼ်ႇၼႆႉၼႃႇ ၵႆႉဢဝ်မႃးတွၼ်ႈမၼ်းပႃး တေသိုဝ်ႉၶဝ်ႈမုၼ်းလုၵ်ႈဢွၼ်ႇႁဝ်းႁႄႉ ၸိူင်ႉၼႆၶႃႈၼႃႇ။ မႃးတွၼ်ႈပၼ်ပႃး ၼဵၵ်းလၢႆႉ ၼဵၵ်းသျႄးပၼ်ႁူဝ်ၸႂ်ၼႆၶႃႈၼေႃႈ။ ယဝ်ႉၵေႃႈ မူႇၸုမ်းသင်ႇၶမိုဝ်းမႅတ်ႉတႃႇၼႆႉ မီးမူႇၸုမ်းလဵဝ်ႁႂ်ႈၵႃႈၼမ် မီးၵိင်ႇၽဵင်ၵႃႈလႂ် မီးယူႇထုပ်ႉၵႃႈလႂ် မီးၾဵတ်ႉပုၵ်ႉ မိုဝ်းမႅတ်ႉတႃႇဢၼ်လဵဝ်ႁႄႉၼႆ ႁႂ်ႈပွင်ႇလႅင်းဝႆႉထိုင်ပႃးႁႄႉ။ သင်ဝႃႈၵေႃႈ ႁၼ်ၺႃးဢၼ်တူႉဢၼ်ပွမ်ၼႆၵေႃႈ လၢတ်ႈႁဝ်းၶႃႈမႃးလႆႈ။ ၵူၼ်းတိတ်းတၢမ်း ၵူၼ်းၾေႃးလူဝ်း မိုဝ်းမႅတ်ႉတႃႇႁဝ်းၼႆၵေႃႈ တေမီးမွၵ်ႈ 40,000 50,000 60,000 ႁႂ်ႈယူႇၼေႃႈ။ ယဝ်ႉၵေႃႈ ၵူၼ်းၼဵၵ်းလၢႆႉၵေႃႈ တေမီးမွၵ်ႈ 30,000 ၸိူင်ႉၼႆ 30,000 ပၢႆၼႆ။ ပေႃးဢေႇသေၼၼ်ႉၼႆတႄႉ ဢမ်ႇၸႂ်ႈၸုမ်းသင်ႇၶမိုဝ်းမႅတ်ႉတႃႇႁဝ်းၶႃႈၼႃႇ။ ပဵၼ်တၢင်ႇၸုမ်းတီႈပိူၼ်ႈႁဵတ်းဢၼ်ပွမ်မႃးၼၼ်ႉၶႃႈၼႃႇ။ ၼႆၵေႃႈ ပွင်ႇလႅင်းထိုင် တၵႃႇၽူႈမီးၸေႇတၼႃႇလီႁဝ်းၵူႈၵေႃႉၶႃႈၼေႃႈ။ မုၼ်ၸၢင်းပွင်ႇလႅင်းဝႆႉၸိူင်ႉၼႆၶႃႈၼႃႇ။ ၵေႃႈယွၼ်းသူးႁႂ်ႈတၵႃႇႁဝ်းၵေႃႈ ယူႇလီၵိၼ်ဝၢၼ်ၶႃႈ။ မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇၵႂႃႇလႆႈၵေႃႈ လွတ်ႈၽေးၶဵၼ် ဢမ်ႇၸဵပ်းဢမ်ႇၶႆႈဢမ်ႇၼၢဝ် ႁႂ်ႈၸဵဝ်းႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ် ႁႂ်ႈမၢၵ်ႈမီးလီပဵၼ် တွၼ်ႈလႄႈသေၵဝ်ႇၶႃႈၼေႃႈ။ ၼၼ်ႉၵေႃႈ ပေႃးတေမႃးၸွႆႈထႅမ် ဢမ်ႇၵႆႉၺႃးၼႅင်ႈၵမ်းၼႆၵေႃႈ သႃႇထု သႃႇထု သႃႇထုၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵိုတ်းထၢင်ႇပူႇတဵင်း မီးၵႃႇထႃႇလပ်ႉတူဝ်ၼႆၵႃႈ မႃးႁႃပူႇတဵင်းမႃးလႆႈၵေႃႈ ငၢႆႈပွၵ်ႈ။ လႆႈ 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 ယႃႇႁႂ်ႈၵွႆးၼုင်ႈသိူဝ်ႈၼၼ်ႉ ႁၢႆၵႂႃႇလႄႈလႃႈ ၶေႃးဢွမ်ႈႁဝ်းၼၼ်ႉ။ ဢႃႇလႃႇ ႁၢႆဢႃႇ ၵွႆးတႄႉ လူမ်ၸႂ်ၼႃႇ။ ၶႅမ်ႉလႅပ်ႈ။ ဢႃႇလူဝ်း မႄႈဢွၵ်ႇၸိုဝ်ႈဝႃႈႁိုဝ် ဢၼ်ဢွၼ်ၵႂႃႇယႃၼႆႉ လၢတ်ႈၸိုဝ်ႈၼူၶမ်ႈ ႁူႉၸၵ်း။ ဢၼ်ဢွၼ်ၵႂႃႇၼႃႇ။ ဢိူဝ်ႈ မႄႈဢွၵ်ႇယႃ ၼၢင်းမႄႈမွၼ်းၼႃႇ။ ၼၢင်းမႄႈမွၼ်း။ ၵူၼ်းဢွၵ်ႇငိုၼ်းၼႃႇ။ ၵူၼ်းဢွၵ်ႇငိုၼ်းၼႃႇၶႃႈ ဢမ်ႇႁူႉၶႃႈ။ ဢမ်ႇႁူႉၼေႃႈ။ ၵူၼ်းဢၼ်ဢွၼ်ၵႂႃႇၼႆႉ။ သဵင်ႈၵၼ်ႁိုဝ်လႃႇ။ ႁႃး။ သဵင်ႈၵၼ်ႁိုဝ် ၵႃႈၽႃႇတတ်းၼႃႇ။ ဢမ်ႇသဵင်ႈၵၼ်ႁိုဝ်။ ဢမ်ႇသဵင်ႈၼေႃႈ။ လႆႈသုၵ်ႈမိုဝ်းဝႃႈၼႆဢႃႈ။ ဢေႃႈ သုၵ်ႈမိုဝ်းဝႃႈၼႆၼေႃႈ။ ဢိူဝ်ႈ သႃႇထု သႃႇထု လူမ်ၸႂ်ၼႃႇ ၵေႃႈဝႆႉလႄႈ။ လူမ်ၸႂ်လီၼႃႇ ၼေႃႈ။ ဢိူဝ်ႈ။ သမ်ႉမႃး ဝႃႈႁိုဝ်။ သမ်ႉမႃးယၢင်ႇၼႆဢႃႈၼၼ်ႉ သမ်ႉမႃးသုၵ်ႈမိုဝ်းဝႃႈၼႆၼၼ်ႉၼႆဢႃႈ။ ၵေႃႈၽႃႇတတ်းၵႃႈလႂ် မိူင်းလႂ်ဝဵင်းလႂ်။ ယၢင်ႇၼႆဢႃႈ မိူင်းၵၢဝ်ဢႃႈ။ မိူင်းၵၢဝ် တၢင်ႉယၢၼ်း။ ဢေႃႈ မိူင်းၵၢဝ် တၢင်ႉယၢၼ်း။ မိူင်းၵၢဝ်လူင်။ ႁဝ်းလုမ်းလႃးလီယူႇၼႄႇ။ ၶႅမ်ႉၼႃႇ။ ဢိူဝ်ႈ ပဵၼ်တႆးၼႄႇ ပဵၼ်မၢၼ်ႈၼႄႇ ၵမ်ႈၼမ် သမ်ႉမႃးဢဝ်။ သမ်ႉမႃးၼႆႉ ပဵၼ်တႆးဢႃႈ။ ဢိူဝ်ႈ သႃႇထု သႃႇထု။ ဢိူဝ်ႈ။ ဢမ်ႇ ဢၼ်သႅပ်ႇဝုၼ်ႇၼႆႉ ပဵၼ်မၢၼ်ႈဢႃႈလႃႈ။ တွင်းၸဵပ်းသႅပ်ႇၵၼ်ၼႆႉ မိူဝ်ႈၽႃႇၼႆႉ ပူႇတဵင်း။ ဢၼ်ၼၼ်ႉၸဵပ်းဢႃႈ။ ႁမ်ႉသိတ်ႇယႃႈ ယႃႈၼၼ်ႉၼႃႇ။ ဢေႃႈ ပွႆႇယႃႈၼဵၼ်းၵႄႇ။ ဢေႃႈ ပွႆႇယႃႈၼဵၼ်းၵႄႇ။ ဢိူဝ်ႈ ပွင်ႇဢွၵ်ႇၵေႃႈယဝ်ႉ လဵဝ်ၶႅၼ်းလူး။ မၼ်းၸဵပ်းၵႃႈမႅင်ႇဢိူဝ်ႈ။ ယိၼ်းၶၢဝ်ႇဢေႃႈ မိူဝ်ႈၶဝ်မီးၵႃႈပုၼ်ႉၼၼ်ႉၼႃႇ။ ပေႃးႁိုဝ်ဢႃႈ။ မၼ်းၸဝ်ႈမုင်ႈၵွၼ်ႇမႃးလဵပ်ႈထႅင်ႈၼႆႉၼႆႉ။ ဢိူဝ်ႈ မႃးလဵပ်ႈတီႈဢႃႈ ၵမ်း ၵမ်းၼႆႉ ၼႂ်းႁူင်းယႃဢႃႈ။ မႃးလဵပ်ႈ ၵႆႉၵႆႉမႃးလဵပ်ႈ ဢိူဝ်ႈ မႃးႁႃသၢမ်ပေႃႉၼႃႇ။ တႄႉဝႃႈ ဢမ်ႇႁိုဝ် မႄႈထဝ်ႈၼႆႉ ဝႆႉလႆႈၶႅၼ်းၼၼ်ႉၼႃႇ။ ဢမ်ႇႁိုဝ်။ ၼွၼ်းလူမ်ဢႃႈ ၼွၼ်းလူမ်ၸႂ်ၼေႃႈ မီးယၢင်ႇတဵင်ဢူၵ်းဢႃႈ။ မီးယၢင်ႇဢႃႈ ဝၼ်းၼၼ်ႉၼႃႇ ဝၼ်းၼၼ်ႉၼႃႇ မႃးပၢႆႉတၢင်းလင်ၼႆႉ။ ဢိူဝ်ႈ ပၢႆႉဝႆႉၵၼ်ၼႆႉ။ ဢိူဝ်ႈ ၵုသူဝ်ႇလီၵၼ်ၼႃႇ ၼွင်ႉတဵင်ၼႃႇ။ ၵႂႃႇၽႃႇလႆႈ မဝ်ၸႂ်မဝ်ၶေႃးဢႃႈ။ ဢႃႇၵၢတ်ႇၼမ်ၼႆႉဢႃႈ။ တၢင်းလင်ၵေႃႈၽႃႇထႅင်ႈဢႃႈ။ ဢေႃႈ တၢင်းလင်ၵေႃႈပဵၼ်ပႃး။ ဢေႃႈ ၼၼ်ႉၼႃႇ ၼၼ်ႉၼႃႇ ၼၼ်ႉၼႃႇ။ ၼၼ်ႉၼႃႇ ၸႂ်ႈ။ သွင်တီႈ။ သႃႇပုၼ်ႇ ဢဝ်ၽႃႇပၼ်မူတ်းၼႃႇ။ ဢိူဝ်ႈ သႃႇထု သႃႇထု။ ၵႃႈၼႃႇ လုင်းတဵင်းဢႃႈ။ ၶဝ်လၢတ်ႈလူင်းမႃး ယႃႇပေၵိၼ်ၽိတ်းပဵၼ်ပိူင်ႈၼႃႇ ၼႆ ၸဝ်ႈဝႃႈ။ ဢီႈသင်ဢၼ်ၽိတ်းၼႆႉ ဢီႈသင်ၽၵ်း မဵဝ်းၶဵဝ် မဵဝ်းၵျေႃႇၵႃႈၼႆႉဢႃႈ။ ဢေႃႈ ယႃႇၵိၼ်။ ၶဝ်လၢတ်ႈလူင်းမႃးလႄႈ ႁႂ်ႈၵိၼ်ၵႃႈၽေး ႁႂ်ႈၶႆႇၵႆႇတူဝ်မႄႈၼႆႉ။ သွင်မဵဝ်း။ ဢဝ်ႁဵတ်းၸွမ်းပိူၼ်ႈလၢတ်ႈ ယႃႇၵိၼ်ၽိတ်း။ ပေႃးၵိၼ်ၽိတ်းၼႆႉ ၼႃႇပွၵ်ႈသွင် မၼ်းတုၵ်ႉၶၼၼ်ႉ။ ဢေႃႈ ၼၼ်ႉၼႃႇ။ ၵူဝ်ပဵၼ်ၼႃႇၵဝ်ႇၵေႃႈမႃး။ ၵမ်ႈၽွင်ႈၼႆႉ မႃးထႅင်ႈဢၼ် ဢၼ်ၵူၼ်းႁၢမ်ႈၼၢင်းမႄႈမွၼ်း။ ဢေႃႈ မႃးၼႆႉ မႃးလုမ်းလႃးဝႃႈ။ မႃးပေႃႉထၢတ်ႈပုင်ၼႆႉ မိူဝ်ႈၼႆႉ ၸဝ်ႈၼႃႇ ၶိုၼ်းၼေႃႈ။ မၼ်းၶႅၼ်းမႃး လူင်းႁႅင်ႈမႃးၼႃႇ လုင်းတဵင်းဢႃႈ။ တေႃႇၼႃႈ ၶႃႈထၢႆႇၸမ်ၸမ်ၼေႃႈ။ မၼ်းႁႅင်ႈမႃးလႄႈ လုင်းတဵင်း။ ႁႅင်ႈဢႃႈ။ ႁႅင်ႈၼႃႇ ႁႅင်ႈဢႃႈၼႃႇ ႁႅင်ႈၼမ်ၼႃႇၼႃႇ။ ဢဝ်ၽႃႇလႆႈ 5 ဝၼ်း 6 ဝၼ်း ဢဝ်ၵေႃႈ မွၵ်ႈ 5 ဝၼ်းၼႆဢႃႈ။ ၶႅၼ်းဝၼ်းတၢပ်ႇထႅင်ႈတၢင်းလင်ၼႆႉၼႃႇ။ ပေႃးၽႃႇတၢင်းလင်ၼႆႉၵေႃႈ ၶီႇၵႃးလူင်းမႃး ၽႅဝ်လၢင်းၶိုၼ်းၼႆႉ။ ႁဵတ်းၵၢၼ်ၼၵ်းလႄႈၼႆႉ ၸဝ်ႈဝုၼ်ႇဝႃႈ သမ်ႉမႃးဝႃႈ ပႆႇႁဵတ်းလႆႈဢႃႈ။ ႁဵတ်းလႆႈၼေႃႈ။ ဝၼ်းတၢင်းမႃးတႃႇ 6 လိူၼ်။ 6 လိူၼ် ဢေႃႈ။ ၵေႃႈႁဵတ်းလႆႈၶိုၼ်း။ ယႃႇပေႁဵတ်းႁၢင်ႈၼႃႈ ပေႃးလုင်းၼႃႈ ၵွင်ႁွင်ႈၸႅတ်ႈၶိုၼ်း။ ၸိုင်ၵေႃႈ ယုမ်ႇပိူၼ်ႈ။ ၵူၼ်းႁၢမ်ႈဝႆႉၼႆလီၼႃႇ။ ၶဝ်ၸႂ်ႉၵေႃႈ ဢမ်ႇၸႂ်ႈၶိူင်ႈမိုဝ်းဢႃႈ ပဵၼ်ၸိူင်ႉၶိူင်ႈၸၢၵ်ႈၼေႃႈ။ ဢေႃႈ ၶဝ်ၸႂ်ႉ ယိုဝ်းဢဝ်ၼႃႇ။ ႁႃး။ ယိုဝ်းဢဝ်ၼႃႇ ပၢတ်ႇၼႃႇ။ မၼ်းၸိူင်ႉမၼ်းလႃးၶဵင်ႇဢႃႈ။ ဢေႃႈ လႃးၶဵင်ႇ။ တတ်းၶဝ် တတ်းၶဝ်ၼႆႉဢႃႈ။ ၶဝ်ႈ 2 မူင်း ဝၢႆးဝၼ်း တေႃႇထိုင် 5 မူင်းဢႃႈ။ ၶဝ်ႈတၢင်း 3 ဝၼ်း တွင်ႈၵႂႃႇ။ ဢေႃႈ တွင်ႈၵႂႃႇယဝ်ႉၼေႃႈ။ သိုပ်ႇ ၶဝ်သမ်ႉယႃႈလိုမ်းတူဝ်ပၼ်ႁႃႉ။ ၶဝ်ပွႆႇယႃႈၼဵတ်းၼႆႉဢႃႈ။ ယႃႈၼဵတ်းၼေႃႈ။ ႁူႉၼေႃႈ။ ႁူႉဢႃႈ။ ႁူႉဢိတ်းၼေႃႈ။ ထႅင်ႈၶိုတ်းၶိုတ်းၶၢတ်ႇၶၢတ်ႇထႅင်ႈဢႃႈ ၶဝ်ပွႆႇလူင်း။ လီဝႃႈ ၸူမ်းၸွမ်းၼႃႇ လုင်းတဵင်းၼႃႇ။ ၵုသူဝ်ႇလုင်းတဵင်းလီဢၼ်ၵဝ်ၼႆႉ။ ၶႃႈယိၼ်းၸူမ်းၸွမ်းထူၼ်ႈၼႃႇၼႃႇ။ သႃႇထု။ ၸႃႉမႃးလူင်းယဝ်ႉလႄႈ ႁမ်ႉတၢင်ႇၶိုၼ်ႈၼၢင်းၼိူဝ် ႁဝ်းႁၼ်ၼၼ်ႉၼၼ်ႉၼႆႉ ႁဝ်းမႃးႁပ်ႉၵႂႃႇဢႃႈ။ ၸႂ်ႈဝႃႈ။ မႃးၸွမ်းၶႆႈဢႃႈ။ သႃႇထုၶႃႈ။ ဢေႃႈၶႃႈ။ ဢေႃႈၶႃႈ ၼင်ႇတၵႃႇႁၼ်ၵၼ်ၶႃႈၼေႃႈ လုင်းတဵင်းၼႆႉၶႃႈၼေႃႈ မိူဝ်ႈၵွၼ်ႇၼႆႉ ပဵၼ်ၵေႃႉဢွမ်ႈယၢဝ်းယၢဝ်းႁႄ တၵႃႇတင်းလၢႆၶႃႈၵေႃႈ မႃးၵႂႃႇၽႃႇတတ်းပၼ်ႁႂ်ႈလဵပ်ႈလွႆႉလီငၢမ်းဢေႃႈၶႃႈၼေႃႈ။ မၼ်းၸဝ်ႈၵေႃႈ မၼ်းၸၢႆးၵေႃႈ ၶႅၼ်းၸႂ်ၶႅၼ်းၶေႃးၵႂႃႇၶႃႈ။ မၼ်းၵေႃႈ ၽၢၼ်ၸွမ်းၵေႃႈ ဢၼုမေႃးတၼႃႇသႃႇထုဝႆႉၶႃႈၼေႃႈ။ ၶႃႈ ႁဝ်းတေႁၢင်ႈပုင်ႇတႅင်ႇၼႄၶိုၼ်းၼႃႇ မိူင်းပဵၼ်လႄႈ မိူင်းႁၢႆ မိူၼ်ႁိုဝ်ၼႆ ႁဝ်းၼႄၶိုၼ်းၶႃႈၼေႃႈ။ ဢေႃႈၶႃႈ သႃႇထု သႃႇထုၶႃႈ။ ဢေႃႈ တေမီးၵူၼ်းယွင်ႇ မီး တေမီးဝႆႉၼႂ်းၶွၵ်ႈၼႃႇ။ ႁဵတ်းထႅင်ႈ လႆႈၶင်ဝႆႉဢႃႈ။ မၼ်းႁဵတ်းပိူၼ်ႈၵေႃႈၶႃႈ မၼ်းၵႂႃႇတိၵ်းတိၵ်းၶႃႈၼႃႇ။ မၼ်းၵႂႃႇတိၵ်းတိၵ်း ဢေႃႈ ၶၼ်ယွပ်း။ ဢေႃႈ ၼၼ်ႉၼႆႉ ပေႃးဝႃႈႁႂ်ႈၵေႃႈ ဢဝ်ယင်းမတ်ႉဝႆႉလႃႇႁႃႉ။ ၼွင်ႉပဵၼ်မႄႈယိင်းၶႃႈၼႃႇ။ ဢေႃႈ ၼွင်ႉပဵၼ်မႄႈယိင်း။ ၼွင်ႉၵေႃႈလႆႈလုမ်းလႃး ဢေႃႈ ယင်းလႆႈႁဵတ်းၵၢၼ်ႁၢင်ႈတေႃႇ။ ဢေႃႈ လႆႈမတ်ႉဝႆႉၼၼ်ႉၼေႃႈ။ ဝႆႉၶင်ဝႆႉၼၼ်ႉၼေႃႈ။ ဢေႃႈ ၶင်ဝႆႉၼႂ်းၶွၵ်ႈ။ ဢုပ်ႇ ပေႃးဢုပ်ႇတွင်ႇႁူႉလွင်ႈဢၼ်ၼၼ်ႉ ဢမ်ႇႁူႉၼေႃႈ။ မႄႈဢေႃႈ ၶင်ဝႆႉလၢႆပီယဝ်ႉလႃႇ။ မႄႈမီးႁႃႉ မီးမႄႈမီးပေႃႈၶႃႈ။ မီးၼေႃႈ။ ဢေႃႈ ၼႆႉတေပဵၼ်ၼွင်ႉၶႃႈၼႃႇ။ ဢိူဝ်ႈ 20 ပီယဝ်ႉၼေႃႈ။ ၶႂ်ႈလႆႈၼၼ်ႉၼႃႇယူႇ။ ဢေႃႈ ဢဝ်ၶင်ဝႆႉႁႂ်ႈၼၼ်ႉၼႃႇ။ ဢေႃႈ ပေႃးဢမ်ႇဢဝ်သႂ်ႇဝႆႉႁႂ်ႈၼၼ်ႉၼႆ ႁမ်ႉဝႃႈၼၼ်ႉ ႁမ်ႉပွင်ၵႂႃႇ ၵႂႃႇႁွတ်ႈတၢင်းတႂ်ႈႁႃႉ။ ႁဝ်းၶႃႈ ဢမ်ႇတၼ်းၼိုင်ႈ ၵႂႃႇၸွမ်းၶႆႈႁႃႉၼၼ်ႉ။ ပေႃးတၢင်းၼိူဝ် ႁမ်ႉၵႂႃႇႁွတ်ႈမီးၸိူဝ်းႁႃႉ။ ၵႂႃႇတီႈၼေႃႈ ပေႃးပွႆႇၼႆႉၼေႃႈ။ ဢေႃႈ ပေႃးပွႆႇဢွၵ်ႇၶေႃးၵေႃႈ ၵႂႃႇတီႈၼေႃႈ။ ဢေႃႈ ဢသၢၵ်ႈၵၼ်ႁိုဝ်ၼၼ်ႉ။ လႆႈ 60 ပၢႆႁႆႈယူႇ။ ဢေႃႈ ပေႃးလူဝ်ႇၽၢႆႇလူဝ်ႇသင်ဢမ်ႇၼႃႇ။ လႄႇၵၼ်ၼၼ်ႉၼႆႉ ၽႄႈဢွင်ႇလႆႈ ၽဵဝ်ႈပႅတ်ႈလႄႈဢႃႈ။ ဢေႃႈ ၽၢႆႇၵၼ်ၼၼ်ႉၼႆႉၼႃႇၼႄႇ။ ဢေႃႈ မႄႈဢွၵ်ႇၵေႃႈ ၵေႃႈၽဵဝ်ႈပၼ်မၼ်း။ ဢေႃႈ ဢေႃႈ ၶႃႈႁဵတ်းၵူၼ်းၽဵဝ်ႈၶႃႈ။ ပဵၼ်ၼွင်ႉယိင်းမၼ်း။ ဢေႃႈ ၶႃႈ ဢေႃႈ ပဵၼ်ၼွင်ႉၶႃႈ။ ဢေႃႈ ပဵၼ်ၼွင်ႉၼေႃႈ။ ဢေႃႈ တီႈၸႃႉမႃးၼႆႉ ပဵၼ်မႃးလၢႆပီယဝ်ႉလႃႇ မႄႈထဝ်ႈ။ ဢၼ်ၼႆႉႁၼ်ၼႆႉ။ ပေႃႈထဝ်ႈၼႃႇ။ မႄႈထဝ်ႈ။ မၼ်းယွင်ႇမႃးၼၼ်ႉ။ ဢေႃႈ လႆႈ 10 ပီပႃး ဢၼ်ၼင်ႇၼႆႉ ၸႃႉပဵၼ်မႃးၼႆႉ ပီပွင်းၶႃႈလႆႈ 20 ပၢႆႁႃႉယူႇၼႆႉ။ ၼွင်ႉ မိူဝ်ႈၵေႃႈပဵၼ်တႄႉ မၼ်းပေႃးၵႂႃႇႁႃႉၼႃႇ။ ဢဝ်ယွင်ႇႁိုင်မႃးၵေႃႈ ၵႂႃႇမႃးတိၵ်းတိၵ်းၶႃႈ။ ၵႂႃႇတၢင်း ၵႂႃႇႁွတ်ႈၼႂ်းပႃႇႁဵဝ်ႈႁႃႉ။ ၵႂႃႇတီႈဢၼ်ၼေႃႈ။ ဢေႃႈ ပေႃးၵႂႃႇ ၵႂႃႇတိၵ်းတိၵ်း။ ပေႃးၵႂႃႇ ဢဝ် ၶႃႈမၼ်းပဵၼ်မႄႈယိင်းၼႆႁႃႉ။ ၶႃႈႁတ်းၵႂႃႇၶႆႈ။ ဢိူဝ်ႈ ႁႂ်ႈမီးလမ်းၼေႃႈ။ ဢေႃႈ။ မၼ်းၼမ်ႁွင်ႉႁႆႈဢႃႈ ပေႃးၶင်ဝႆႉၼႆ။ မေႃႁႃႉ။ မေႃၼေႃႈ။ ဢေႃႈ မေႃႁႃႉ။ ယူႇႁႂ်ႈၼၼ်ႉၼႆႉ။ ဢေႃႈ။ ၶိင်ႇလႂ်ၽွင်ႈဢႃႈ မႄႈထဝ်ႈ လႆႈၵႂႃႇလၢႆႈ လႆႈၵႂႃႇသူင်ႇၼမ်ႉသူင်ႇၶဝ်ႈၼႃႇ။ ဢေႃႈ ဝၼ်းသွင်တႃႇႁႃႉ။ ဝၼ်းသွင်တႃႇ။ ဢေႃႈ။ ၵႂႃႇၽဵဝ်ႈ ၵႂႃႇၽဵဝ်ႈ ၽၢႆႇဢွၼ်ႇ ၽၢႆႇလူင်လူၺ်ႈဢီႈ။ ပေႃးလႄႇၵေႃႈ ၶႃႈၵႂႃႇၽဵဝ်ႈႁႂ်ႈၼၼ်ႉၼႆႉ ဢဝ်ၵေႃႈ ဢေႃႈ ပႅတ်ႈတူဝ်ႈပႅတ်ႈလႅဝ်း။ ဢေႃႈ ႁႂ်ႈၼၼ်ႉၼႆႉၼေႃႈ။ ၼမ်ႉၵေႃႈ ဢမ်ႇလႆႈဢၢပ်ႇပႆႇၼၼ်ႉ။ ၼမ်ႉဢမ်ႇဢၢပ်ႇႁႃႉ တဵၵ်းပၼ်ၵေႃႈ ဢမ်ႇဢၢပ်ႇႁႃႉ။ ဢမ်ႇဢၢပ်ႇၼေႃႈ ယူႇႁႂ်ႈၼၼ်ႉၼႆႉၼေႃႈ။ ဢေႃႈ။ လၢတ်ႈတေႃႇၵေႃႈ ဢမ်ႇႁူႉ။ ဢမ်ႇတၵ်ႉသဵင်ႁႃႉ။ တေႃႈလဵဝ် မႄႈဢွၵ်ႇႁဵတ်းၵၢၼ်ယၢင်ႇလႄႈ ႁဵတ်းၵၢၼ် ႁဵတ်းၵၢၼ် ႁဵတ်းၵၢၼ်ၼႆႉၼေႃႈ။ ဢေႃႈ။ ႁဵတ်းလႆႈၼႆႉ ဢမ်ႇလႆႈႁဵတ်းၼႃႇ။ ဢမ်ႇလႆႈႁဵတ်း တေလႆႈ 2 ပီဢႃႈ။ မႄႈဢွၵ်ႇပဵၼ်သင်။ ဢေႃႈ ၶႃၶတ်းႁႃႉ။ ၶႃၶတ်း။ ဢိူဝ်ႈ မီးလူမ်းတူၺ်းတူဝ်ႁႃႉ။ လုၵ်ႈလၢင်းမီးဢႃႈ မႄႈၶႃႈ။ မီးႁႃႉ။ မီးၼေႃႈ။ ဢေႃႈ။ မီးၼႃႈႁိူၼ်း။ မီးၼႃႈႁိူၼ်းၼေႃႈ။ ဢေႃႈ။ ဢမ်ႇလႆႈတႄႇၼႃႈႁိူၼ်းၵေႃႈ။ ဢေႃႈ။ ပီႈၼွင်ႉၼႃႇ မီးလၢႆၵေႃႉ လုၵ်ႈပေႃႈထဝ်ႈၼၼ်ႉ။ မီးယၢင်ႇၼႆႁႃႉ မီးၵႃႈႁိူၼ်းၼႆႉ မီးသၢမ်ၵေႃႉႁႃႉ။ သၢမ်ၵေႃႉပီႈၼွင်ႉ။ ဢေႃႈ။ တၢင်ႇတီႈလူး။ မီးႁႃႉ။ ဢေႃႈ မီးၼၼ်ႉၼႆၼေႃႈ။ ဢေႃႈ။ ၵမ်းၶႃႈ ယွၼ်းထၢႆႇပေႃႈထဝ်ႈဢိတ်းၼႃႇ။ ဢေႃႈ။ ထၢႆႇဝႆႉ။ ပဵၼ်မႄႈယိင်းႁႃႉ။ ဢေႃႈ ပဵၼ်မႄႈယိင်းၼေႃႈ။ ဢေႃႈ။ ဢေႃႈ ၶႃႈယွၼ်းထၢႆႇဝႆႉဢိတ်းၼႃႇ။ ဢေႃႈ။ ဢူဝ်ႈ ႁိူၼ်းမႄႈထဝ်ႈၼႆႉ ၶႅမ်ႉဢႃႈၼေႃႈ ႁၼ်လိူၼ်ႁၼ်လၢဝ်ၼေႃႈ။ ဢေႃႈ ဢၼ်ၼႆႉၵေႃႈ ၼွင်ႉၶႃႈၵေႃႈ မီးယေႃးၵႃႇႁႃႉ ၼၼ်ႉ မၼ်းႁဵတ်းၵၢၼ်ယၢင်ႇလႂ်ႁႃႉ။ ႁဝ်းၵေႃႈ တွင်ႈၵႅၼ်ႇႁႃႉဝႃႈ ယုၵ်ႉၵၢၼ်ၶေႃး မွၵ်ႈၼၢႆးႁႃႉ။ ႁၢမ်းၼွၼ်းတႂ်ႈၼႆႉ မူတ်းႁႃႉ ၼိူဝ်ဢမ်ႇၼွၼ်းၼၼ်ႉ။ ၼွၼ်းၼေႃႈ ပေႃးၽူၼ်မႃးၵေႃႈ မိူဝ်းယူႇၵႃႈထုင်ႉႁႃႉ ပေႃးၽူၼ်မႃးၵေႃႈ ယူႇၵႃႈၼႆႈႁႃႉ။ ဢိူဝ်ႈ ဢေႃႈ။ ဢေႃႈ မၼ်းၼႃႇ ပေႃးႁၼ်ၼႆၼႆႉ လႆႈၶူပ်ႇမႃးၵေႃႈ ဢၼ်ၼၼ်ႉ လႆႈႁဵတ်းၵၢၼ်ႁႃႉၼႃႇ ဢၢႆၵေႃႈ ႁၼ်ပဵၼ်ၵၼ်တေႃႇတေႃႇႁႃႉၼႃႇ ပဵၼ်လူမ်းယဵဝ်ႈၵႅၼ်ႇႁႃႉ ပိူဝ်ႈၵႂႃႇၽၢႆႇလူမ်းယဵဝ်ႈၵႅၼ်ႇႁႃႉဝႃႈ ႁဝ်းၵေႃႈႁၼ် ၵႂႃႇႁဵတ်းၵၢၼ်ႁၢင်ႈလႆႈႁႃႉ ၼၼ်ႉၵေႃႈ ထၢမ်ၵေႃႉပေႃႈၼၢႆးလၢၼ်ၼႆႉႁႃႉ။ သႃႇထု သႃႇထု မႄႈထဝ်ႈ သႃႇထု။ ဢေႃႈ မႄႈထဝ်ႈၵေႃႈမီး ဢေႃႈၶႃႈ ၼႆႉၵေႃႈ ၸွမ်းငဝ်းလၢႆး တီႈလႆႈထွမ်ႇ မႄႈထဝ်ႈလၢတ်ႈဝႆႉ လၢတ်ႈၼႄၼေႃႈဝႃႈ ယွၼ်ႉသင်လႄႈ လႆႈၶင်မႄႈထဝ်ႈဝႆႉၼႆ ယွၼ်ႉဝႃႈ မႄႈထဝ်ႈၵႂႃႇလႄႇတိၵ်းတိၵ်းၼႆ လႆႈၶင်ဝႆႉၸိူင်ႉၼႆၼႆၶႃႈဝႃႈ။ ၵမ်ႈၽွင်ႈ တင်းတေထၢႆႇၼႄၶႃႈၼေႃႈ။ ပေႃးဝႃႈ ဢၼ်ၼႆႉ မၼ်းယွင်ႇၼႆႉ ၶႃႈၵေႃႈ မၼ်းဢဝ်တေပဵၼ်ယွၼ်ႉမိူဝ်ႈပေႃႈမၼ်းၶႃႈၼႆႉၼႃႇ။ ဢေႃႈ လုၵ်ႈၶႃႈၼႆႉ ပေႃႈလုၵ်ႈဢဝ်ပဵၼ်ႁူဝ်ၸႂ်ႁူဝ်ၶေႃးပႆ။ ၼႆႉၶႃႈၼႃႇ ပေႃးၼႆႉ မိူဝ်ႈၵူႈပွၵ်ႈၼႆႉ မၼ်းတေပဵၼ်လုၵ်ႈၵၢင်ႉဝၢၼ်ႈၵႂႃႇၼေႃႈ။ ဢေႃႈ လုၵ်ႈၵၢင်ႉဝၢၼ်ႈႁေၵေႃႈ ယဝ်ႉၵေႃႈ ႁႂ်ႈပဵၼ်ပွႆး မုၼ်ၸဝ်ႈလွတ်ႈ တီႈၵျွင်းႁဝ်းၶႃႈ ၼမ်ႉတူၵ်းၼၼ်ႉၼႃႇ။ ဢေႃႈ ယဝ်ႉၵေႃႈ ၼၼ်ႉႁႂ်ႈပဵၼ်မိူဝ်ႈပၢၼ်မႁႃႇသၢင်းၶႃႈၼႃႇ။ သိုၵ်းမႁႃႇသၢင်းႁေၵေႃႈ ဢေႃႈ ယဝ်ႉၵေႃႈ ႁႂ်ႈပဵၼ်မုၼ်ၸဝ်ႈလွတ်ႈၼႆႉ မၼ်းႁႂ်ႈ မိူဝ်ႈၼၼ်ႉပဵၼ်မီးပၢင်လွင်းၶႃႈၼေႃႈ။ ဢေႃႈ ၼၼ်ႉမီးပၢင်လွင်းႁေၵေႃႈ ပိူၼ်ႈႁႂ်ႈမႃးယိုဝ်း ပေႃႈၶဝ်ၼၼ်ႉၼႃႇ။ မႃးယိုဝ်းပေႃႈၶဝ်ၼႂ်းပၢင်လွင်း။ ယဝ်ႉၵေႃႈ မၼ်းႁႂ်ႈလႆႈၵႂႃႇဢဝ်ပေႃႈၶဝ်ဢၼ်ၼၼ်ႉ မၼ်းလႆႈ ႁူဝ်ၸႂ်ၼႆႉ လူႉမႃးမိူဝ်ႈၼၼ်ႉၶႃႈၼႆႉ။ ၼႆႉၵေႃႈ လၢဝ်ပေႃႈၶဝ် ၼႆႉတႄႉ မၼ်းၵၢၼ်ဢွၵ်ႇလႆႈၼႆၼေႃႈ။ ဢေႃႈ မၼ်းဢွၵ်ႇလႆႈ ၶႂ်ႈဢွၵ်ႇလႆႈလႆႈၼႃႇ။ ၼွၼ်းၼႆႉ တင်းဝၼ်းတင်း ဝၼ်း ဢဝ်ႁႂ်ႈၼၼ်ႉၼႆႉ တင်းဝၼ်းတင်းၶိုၼ်းၵေႃႈၸႂ်ႈၼႃႇ။ ဢသၢၵ်ႈၼႆႉ မၵ်းၵၼ်ႁိုဝ်။ ဢေႃႈ 60 ၼၼ်ႉယွမ်းႁႃႉ။ ၶႃႈ ၼႆႉၵေႃႈၼေႃႈ။ ဢေႃႈ။ ၼႆႉၵေႃႈ လႆႈၶင်မႄႈထဝ်ႈဝႆႉၶႃႈၼေႃႈ၊ မႄႈထဝ်ႈယွင်ႇၼႆႉၶႃႈၼေႃႈ။ ယွၼ်ႉဝႃႈ ပေႃးဢွၵ်ႇလုၵ်ႈၼႆႉၵႂႃႇ ဢမ်ႇလႆႈၸွမ်းၶႆႈတိၵ်းတိၵ်းၼႆႉ ၵႃႈလႆႈ ၵႂၢမ်းထႆးပိူၼ်ႈၼေႃႈ။ ၵႃႈလႆႈဢဝ်သင်ၶွၵ်ႈဝႆႉ။ ၵႃႈလႆႈဢဝ်သင်ၶွၵ်ႈဝႆႉၼေႃႈ။ မၼ်းမီးၼွင်ႉဢၼ်ၼႆႉ မီးၼွင်ႉမီးယိင်းဢၼ် မၼ်းၵေႃႈၸွမ်းဢဝ်ပဵၼ်လႆႈၼၼ်ႉၼႃႇ။ ၸိူဝ်း ၶႆႈမၼ်းၵေႃႈ ပွႆႇဢွၵ်ႇၶွၵ်ႈသၢမ် ပွႆႇလွတ်ႈလႅဝ်းၶႃႈ မၼ်းၸၢင်ႈပွႆႇလွတ်ႈလႅဝ်းလႆႈ။ ၼၼ်ႉ တၢင်းၼိုင်ႈ လမ်းတီႈၵၼ်။ ဢေႃႈ ၼၼ်ႉၼႃႇ။ ပေႃးဝႃႈၵူၼ်းၼႆႉ မၼ်းၸေးႁၼ်ၸေး။ ၸႂ်ႈ။ ပေႃးမႃးၼႆႉ မၼ်းလူင်းၼႆႉ ဢူဝ်ႇၶေႇ ၵူၼ်းလၢႆၸၢတ်ႈမႃးၵေႃႈ ပဵၼ် ပေႃးဝႃႈၵူၼ်း ပိူဝ်ႈၸႂ်လဵၵ်ႉၵေႃႈ မႅၼ်ႈၼႃႇ ဢၼ်ၵေႃႈ ပၢႆၼႃႇ။ ပွၵ်ႈ ၵမ်းပွၵ်ႈ ၵူၼ်းၼႂ်းဝၢၼ်ႈၼႆႉ မီးၵူၼ်း ႁူဝ်ၵူၼ်းၼႆႉၼႃႇ ႁူဝ်ၵူၼ်းၼႃႇ။ မီးမွၵ်ႈလၢႆပၢၵ်ႇ လၢႆ ပၢၵ်ႇၼႃႇ 10 ပၢၵ်ႇ 10 ပၢၵ်ႇၼေႃႈ။ ၶႃႈ ၼႃႇ ပၢၵ်ႇ 5 ပၢၵ်ႇဢဝ်။ ဢေႃႈ လင်ႁိူၼ်းၼေႃႈ။ လင်ႁိူၼ်းၼႃႇ တေမီးၵႂႃႇ ပၢၵ်ႇပၢႆဢိတ်းၼႃႇ။ ဢေႃႈ။ ထၢမ်ၼႆႉ တႄႉ ႁူမ်ႈမူတ်းယဝ်ႉၼႃႇ ႁူဝ်ၼႆႉၵေႃႈ ပႃး ထၢမ်။ မီးၶူဝ်းယႃႉ ၼႃႈၵွၼ်ႇၼႃႇ။ ႁိူၼ်းၼၼ်ႉ ၼႂ်းတူၵ်းတႆးၼၼ်ႉ။ ဢေႃႈ ႁိူၼ်းၼၼ်ႉ ပႆႇယဝ်ႉၼေႃႈ။ ၼၼ်ႉၼႃႇ ၶဝ်ဝႃႈ မၼ်းၼိူဝ်ႉ ပေႃႈထဝ်ႈ။ ပဵၼ်ၶႅင်ဢႃႈ။ ပဵၼ်ၶႅင်။ လုၵ်ႉဢမ်ႇလႆႈၼႃႇ။ တွင်ႈတူင်ႉလႆႈဢိတ်းၼႃႇၼၼ်ႉ။ တူင်ႉမႃး မွင်ၼၼ်ႉၼႄႇၼေႃႈ။ ပဵၼ်ပၢႆၽၢၵ်ႇဢေႃႈ။ ၽၢၵ်ႇလႂ်လႃႇ ၽၢၵ်ႇသၢႆႉ ၽၢၵ်ႇၶႂႃ။ ၽၢၵ်ႇၶႂႃ။ ၽၢၵ်ႇသၢႆႉ တူင်ႉလႆႈ။ ၽၢၵ်ႇၶႂႃ တူင်ႉလႆႈ။ ပဵၼ်မႃးလၢႆပီယဝ်ႉလႃႇ။ ပဵၼ်ပီၼႃႇ။ ၼၼ်ႉၵေႃႈ ၶဝ်ဝႃႈၼႃႇ။ ဢေႃႈ ၼၼ်ႉၵေႃႈ။ မိူဝ်ႈၶူးၼႃႇ တူင်ႉဢိတ်းယဝ်ႉၼေႃႈ တူင်ႉဢိတ်းၼေႃႈ။ ဢသၢၵ်ႈပေႃႈထဝ်ႈၵၼ်ႁိုဝ်လႃႇ ပီၼႆႉ။ 70 80။ ဢေႃႈ 70 80 ၼေႃႈ။ ႁၼ်ၶႃႈႁႃႉၼႆႉ တေႃႇႁၼ်။ မႃး။ တေႃႇႁၼ်ၼႃႈၶႃႈ။ ဢေႃႈ ႁၼ်ၼႃႈ။ ႁၼ်ၼေႃႈ။ ဢေႃႈ တႃလႆႈလီယူႇၼေႃႈ။ လီယူႇ။ ဢေႃႈ သႃႇထု။ ပဵၼ်တၢႆၽၢၵ်ႇၼႄႇၼႆ။ ဢေႃႈ။ ယူႇယူႇ ပဵၼ်ၵႂႃႇၵူၺ်းႁႃႉ ပေႃႈထဝ်ႈႁိုဝ်ဢႃႈ။ ပဵၼ်ၵူၺ်းၼႃႇ။ လုၵ်ႉလူႁိူၼ်းလူင်းမႃး ၼင်ႈတၢင်းၼႆႉဢႃႈ။ ဢဝ်မဝ်းယဝ်ႉ ပိၼ်ႈလူမ်းမၼ်းၼႃႇ။ ပိၼ်ႈလူမ်းမႃးၵေႃႈ ၽၢၵ်ႇၵေႃႈ ဢမ်ႇႁူႉတူဝ်ၼေႃႈ ဢမ်ႇႁူႉၼိူဝ်ႉၼေႃႈ။ ပႆၵေႃႈ ဢမ်ႇလႆႈဢိတ်းၼႃႇၼႃႇ။ ပႆဢမ်ႇလႆႈ။ လႆႈၼွၼ်း ပႆၸိူဝ်း ပႆလႆႈ ဢမ်ႇၵေႃႈမႃးလႆႈ။ ၶႃဢမ်ႇမီး မိူၼ်မီးႁႅင်းဢႃႈၼေႃႈ။ မီးႁႅင်း။ မၼ်းထုၵ်ႇပဵၼ်ၼႃႇ ပေႃႈထဝ်ႈၵေႃႈ။ ဢေႃႈ ၼၼ်ႉၼႃႇ။ လူဝ်ႇဢဝ်ၸႂ်တြႃးထိင်းဝႆႉ။ ၼၼ်ႉၼႃႇ။ ပေႃႈထဝ်ႈမီးလုၵ်ႈလၢႆၵေႃႉ။ ၶဝ်မီးသွင်ၵေႃႉဢႃႈ။ ယူႇၵႃႈၼႆႈၵွၼ်ႇၼႄႇ။ ဢေႃႈ။ ယူႇႁိူၼ်းၼႆႉၼေႃႈ။ ယူႇႁိူၼ်းၼႆႉၵေႃႈ ဢဝ်ပေႃႈ မီးၼႂ်းဝဵင်းၼႆႉၵေႃႈ။ ဢေႃႈ မီးၼႂ်းဝဵင်းၼႆႉ။ ဢေႃႈ မီးၵူၼ်းလုမ်းလႃးၼေႃႈ။ ဢေႃႈ လုၵ်ႉၵေႃႈလႆႈ ပေႃးၶႂ်ႈၵႂႃႇၽၢႆႇၵႂႃႇသင်ၼႆဢႃႈ။ ၼွၼ်းထူၼွၼ်းထၢင်ၵႂႃႇၼႃႇ။ ၼွၼ်းထူၼွၼ်းထၢင်ၵႂႃႇၼေႃႈ။ ဝၢႆးလင်မႃး ၶၢင်ႈၵႆမႃး ၸွႆႈလိူဝ်ပေႃႈထဝ်ႈထႅင်ႈၵမ်းၼႃႇ။ ဢေႃႈ ဢၼ်ၼႆႉ ၶႃႈလူႇငိုၼ်းပေႃႈထဝ်ႈဝႆႉ။ ဢေႃႈ ဢေႃႈၶႃႈ သႃႇထုၼႃႇ ပေႃႈထဝ်ႈၼႃႇ။ ဢေႃႈ ဢေႃႈၶႃႈ ၶႃႈတေမႃးဝႆႉၼႃႇ။ ဢေႃႈ ထႅင်ႈဝူင်ႈၼၼ်ႉၵေႃႈ သွင်ဝူင်ႈဢႃႈၶႃႈ တူၺ်းငဝ်းလၢႆးၵွၼ်ႇ တေႃႈလဵဝ် မိူင်းမႃး မိူင်းလိုဝ်ႈသုၵ်ႉ။ ဢေႃႈ။ ဢူဝ်ႇၶေႇၶႃႈ ၶႂ်ႈမႃးလႄႇ ပေႃႈထဝ်ႈၶိုၼ်းၼႃႇ။ ဢေႃႈ ဢေႃႈ။ ၶႂ်ႈယွၼ်းမိူဝ်း ပေႃႈထဝ်ႈဢိူၺ်း သႃႇထု ယူႇလီၵိၼ်ဝၢၼ် ႁႂ်ႈၸဵဝ်းႁၢႆၸဵဝ်းၶႅၼ်းၼႃႇ။ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢလူဝ်း ပေႃႈထဝ်ႈၼႆႉ ယူႇၶိင်ႇၼိုင်ႈၼိုင်ႈဢေႃႈၶႃႈၼႆႉၼေႃႈ၊ ၽၵ်းတၢင်းဢွၵ်ႇတၢင်းၶဝ်ႈ မူႇတၢင်းလႂ်ဢေႃႈၶႃႈၼႆႉ။ တၢင်းလႂ် တၢင်းၼႆႉၼႃႇ ပေႃႈထဝ်ႈ။ ဢလူဝ်း ႁိုဝ်ၼၼ်ႉ ၵၢၼ်ဢွၵ်ႇတၢင်းၼႆႉဢႃႈ။ ႁႅင်းၼၼ်ႉ။ ႁႅင်းဢႃႈ။ မႃးထၢမ်တူၺ်း ပေႃႈထဝ်ႈဢႃႈ ႁိုဝ်ဢွၵ်ႇၼႃႇ ယွၼ်းၶဝ်ႈမိူဝ်းလႄႇဢိတ်းလႄႈဢႃႈ။ မၼ်းၶဝ်ႈယၢပ်ႇၼႃႇ။ ႁႅင်းထႅင်ႈ လူဝ်ႇ ပိၵ်ႉဝႆႉလီၼႃႇ လူဝ်ႇ ၶဵင်ႇတိုင်ႈၼိုင်ႈဢေႃႈ။ တေမႃးၸွႆႈထႅမ်ၼႆဝႃႈ ၶွင်ၵိၼ်ၶွင်ယႅမ်ႉဝႃႈ။ ဢေႃႈ။ ၵေႃႈဢမ်ႇပိၵ်ႉၵေႃႈလႆႈ ႁဝ်းဢမ်ႇၶဝ်ႈဢႃႈ ပေႃးပိူၼ်ႈၼၼ်ႉၵေႃႈ။ ၸဝ်ႈၶူးႁဝ်းဢမ်ႇၶဝ်ႈၵေႃႈ ပိၵ်ႉၵေႃႈလႆႈ။ ယူႇလႆႈၵႂႃႇၸွမ်းႁိုင်ၼႆၵေႃႈ ၵႂႃႇလႆႈ ၵႂႃႇလႆႈ။ ဢလူဝ်း ၵႅမ်ၽၵ်းတူမီးလူးၼၼ်ႉ ၽင်ၼၼ်ႉ။ ဢေႃႈ ၶူဝ် ပႃးတႄႉႁၼ်ႉ။ ႁႅင်းၼႃႇ။ ဢေႃႈ ၼႆႉ လႆႈပေႃႈထဝ်ႈဢွၼ်ၶႃႈလႄႇၵေႃႈလႆႈၼေႃႈ။ ဢေႃႈ မႃးဢွၼ်ၶႃႈလႄႇၼႃႇ။ ဢဝ်မႃးလႄႇၵႆၼႃႇ ပေႃႈထဝ်ႈဢွၼ်ႁဝ်းလႄႇၼႃႇ။ ၶႂ်ႈႁၼ်ၶႂ်ႈၶဝ်ႈဢွတ်ႇတူၺ်းဢႃႈ။ ၼႃႇ မၼ်းၶဝ်ႈၼၼ်ႉယၢပ်ႇၼႃႇ။ ဢလူဝ်း ၶဵင်ႇတိၵ်းၼိုင်ႈဢႃႈၼႆႉၼေႃႈ။ ဢႃႈ လႃႈလႃႈ လဵၵ်းဢၼ်လၢႆ ဢဝ်ၽၵ်းတူၼႆႉ မီးဢႃႈ ပၢႆၼဵပ်းသေႃးထႅင်ႈဢႃႈ။ ဢေႃႈ ၼဵပ်းသေႃးၼၼ်ႉ။ ဢူဝ်ႈ ႁိူၼ်းပေႃႈထဝ်ႈၼႃႇ ပေႃႈထဝ်ႈယူႇၵေႃႉလဵဝ်ၼႃႇ။ ၵေႃႉလဵဝ်ဢႃႈ။ ဢေႃႈ လုၵ်ႈလၢၼ်ၵေႃႈမီးၼႆႉ ၶႂ်ႈတီႉဝႆႉသဵင်ပေႃႈထဝ်ႈဢိတ်းၼႆႉ။ လုၵ်ႈလၢၼ်ၵေႃႈမီးဢႃႈ။ မီးယူႇၼႆႉ။ ၵႂႃႇမိူင်းၼၢႆးၵေႃႈ တၢႆမိူင်းၼၢႆးပႆလႄႈၶႃႈ။ လုၵ်ႈၶႃႈ။ ဢေႃႈ လုၵ်ႈၸၢႆးၼႆႉ လုၵ်ႈယိင်း။ လုၵ်ႈယိင်းၶႃႈ။ လုၵ်ႈယိင်းၼေႃႈ။ ဢေႃႈ တေႃႈလဵဝ်ယူႇၵေႃႉလဵဝ်ၼႆႉၼေႃႈ။ ဢေႃႈ ပေႃးဢမ်ႇလဵင်ႉၽူႈပေႃႈထဝ်ႈ။ ဢမ်ႇမီးၽႂ်လဵင်ႉႁႂ်ႈၵေႃႉၶႃႈ။ ၼႆႉၼေႃႈ။ ဢေႃႈ ၵူႈဝၼ်းၼႆႉ ဢဝ်ၵႃႈလႂ်ၸူၵ်းၸၢႆႇ ပေႃးဢမ်ႇမီးၽႂ်လဵင်ႉ။ ယွၼ်းၵိၼ်ပိူၼ်ႈၼႆႉၶႃႈ၊ ယွၼ်းၵိၼ်ပီႈၼွင်ႉႁႂ်ႈၼႆႉဢေႃႈ။ ဢေႃႈ ယွၼ်းၵိၼ်ပီႈပီႈၼွင်ႉၼွင်ႉၼေႃႈ။ ဢေႃႈ။ ဢၼ်တၵႃႇယိင်းဢမ်ႇၽၢတ်ႇၵၼ်ႁိုင်ႁႃႉ။ ဢေႃႈ ပိူၼ်ႈယႃႉပႅတ်ႈႁႃႉ။ ဢေႃႈ ပိူၼ်ႈယႃႉပႅတ်ႈ။ ဢေႃႈ ယႃႉၽၢတ်ႇၵၼ်ႁႃႉ။ ဢေႃႈ ဢၼ်တီႈဢၼ်ဝဵင်းမႄႈႁဝ်းၼႃႇ ပိူၼ်ႈၶႂ်ႈပၼ်ယူႇႁႃႉ။ ၼႆႉ တီႈၵႂႃႇမႃးယူႇၼၼ်ႉ ပဵၼ်ဝဵင်းၽႂ်ႁဵတ်းပၼ်ၼႃႇ။ ၼၼ်ႉပဵၼ်ၽၢႆႇပေႃႈႁဝ်းၼႃႇ။ ၽၢႆႇပေႃႈႁဵတ်းဝႆႉပၼ်။ ဢေႃႈ။ ၵႂႃႇႁဵတ်းၵၢၼ်လႂ်ၶႃႈ တေႃႈလဵဝ်။ ဢေႃႈ တင်း ၶႃၶတ်းၶႃၶိုၼ်ႈၼႃႇ။ ၶႃၽၢႆႇလႂ်။ ၶိုၼ်ႈၵႂႃႇ။ ၽၢႆႇလႂ်။ ၽၢႆႇၼႆႉႁႃႉ။ ဢေႃႈ ၶတ်းၶိုၼ်ႈ။ ဢေႃႈ။ ပဵၼ်မႃးႁိုင်ယဝ်ႉၼႃႇ ပေႃႈထဝ်ႈ။ ဢေႃႈ ပဵၼ်မႃး 2-3 ပီယဝ်ႉႁႃႉ။ ဢသၢၵ်ႈၵႃႈၼိူဝ်လႃႇ ပီၼႆႉ။ ဢေႃႈ 67 ၸဵတ်းၼႆႉ။ ဢေႃႈ 67 ၼေႃႈ။ ဢေႃႈ တေၼႃႈမိူဝ်းမႃး လုၵ်ႈတႄႉ မီးၵေႃႉလဵဝ်ဢႃႈ။ မီးတႄႉ မီးသၢမ်ၵေႃႉႁႃႉ။ သမ်ႉၵႂႃႇလႂ်ၽွင်ႈလႃႇ။ မၼ်း မႄႈလဵဝ်ႁိုဝ်။ ဢေႃႈ။ မႄႈလဵဝ် မီးလုၵ်ႈသၢမ်ၵေႃႉႁိုဝ်။ ဢေႃႈ ဢေႃႈ ဢေႃႈ။ သမ်ႉဢၼ်သွင်ၵေႃႉၵႂႃႇလႂ်လႃႇ၊ လုၵ်ႈၵေႃႉၵႂႃႇလႂ်ၵေႃႉလႂ်။ ဢၼ်သွင်ၵေႃႉသမ်ႉ မႅင်း ပိူၼ်ႈယႃႉဢီႈႁႅဝ်ၵေႃႈ ပိူၼ်ႈၶႂ်ႈပၼ်ယူႇၼႂ်းဝဵင်းၼၼ်ႉၼႃႇ၊ ပိူၼ်ႈၶႂ်ႈပၼ်ယူႇၼႂ်းဝဵင်းႁႅဝ်ၵေႃႈ ပိူၼ်ႈယႃႉႁႅဝ်။ တေႃႈလဵဝ်မီးလႄႈ လုၵ်ႈသွင်ၵေႃႉ။ မၼ်းတၢႆဢေႃႈ။ ဢေႃႈ တၢႆပႅတ်ႈယဝ်ႉ။ ၵေႃႉတၢႆတူၵ်းၼမ်ႉဝေႃႇႁႃႉ။ ဢေႃႈ ၶမ်ႈထႅင်ႈ ၵေႃႉႁမ်ႉပိူၼ်ႈၼမ်ႉ ၼဝ်ပဵၼ်ၼႆႉၵေႃႈ ပိူၼ်ႈၼမ်ႉၸဝ်ႈမႃးလိၼ်ၸၢင်ႈဢၢပ်ႇႁႂ်ႈၼႆႁႃႉ။ ႁမ်ႉလူႉဝႆႉထႅင်ႈ။ ဢေႃႈ ႁမ်ႉလူႉဝႆႉ။ ၵေႃႉလိုၼ်းသုတ်းၼႆႉ ၵေႃႈလူႉမိူင်းၼၢႆး။ ၵေႃႉၵၢင်ႁႃႉ။ ၵေႃႉၵၢင်။ ဢေႃႈ မၼ်းပဵၼ်ႁၢင်ႈႁႂ်ႈလူႉၵႂႃႇ။ ဢေႃႈ ႁူႉၸၵ်းၶႃႈၵူၺ်း။ လၢႆပီဢဝ်လူႉမႃးၼႆႉ။ ၶႂ်ႈၼဝ် ဢမ်ႇယိၼ်းဝႃႈ ယိၼ်းဝႃႈတၢႆၼႆမဵဝ်းလဵဝ်ဢေႃႈ။ ဢေႃႈ ၵူၺ်းပေႃႈထဝ်ႈၵေႃႈ ဢမ်ႇႁၼ်ၵေႃႈဝႃႈတၢႆ။ ဢမ်ႇႁတ်းမိူဝ်းဢႃႈ ႁႃႉ မၼ်း လုၵ်ႈၶူၺ်တၢင်းၶႃႈၼႆႉ မၼ်းမိူၼ်ၵၼ်။ ဢေႃႈ မၼ်းမိူၼ်ၵၼ်။ ဢေႃႈ မၼ်းလဵင်ႉၶႃႈ။ ဢေႃႈ မၼ်းလဵင်ႉပေႃႈထဝ်ႈ။ ဢေႃႈ။ ဢေႃႈ ႁိုဝ် ဢဝ်မိူဝ်းယူႇမိူင်းၼၢႆးဢႃႈ လုၵ်ႈပေႃႈထဝ်ႈၼႃႇ။ မၼ်းၶႂ်ႈမိူဝ်းၸွမ်းၽူဝ်ဢေႃႈ။ ဢေႃႈ ၶႂ်ႈမိူဝ်းယူႇၸွမ်းၽူဝ်မၼ်း။ ၽူဝ်တႄႉ ဢမ်ႇႁွင်ႉမိူဝ်းၵူၺ်းဝႃႈ မၼ်းဢမ်ႇၶႂ်ႈပႅတ်ႈတီႈလႂ်ၶႃႈ။ ၶႂ်ႈပႅတ်ႈၵၼ်။ ဢေႃႈ ၵူၺ်းလုၵ်ႈလၢၼ်သၢမ်ၵေႃႉႁႃႉ တီႈမိူင်းၼၢႆးၶႃႈ ဢမ်ႇႁတ်းမိူဝ်းၸႂ်ႉ။ ဢေႃႈ ပေႃႈထဝ်ႈၼႆႉ မီးပီႈၼွင်ႉလၢႆၵေႃႉ။ မီး တႄႉဝႃႈၼႆတႄႉ မီးၵိုတ်းသၢမ်ၵေႃႉႁႃႉ။ ဢၼ်တီႈမီးသၢႆၸႂ်ၼႆႉၼႃႇ။ ဢေႃႈ မီးယူႇလၢႆၽွင်ႈတႄႉလဵဝ်။ ဢၼ်တႃႇၵွင်ႈႁႃႉ မီးၼႂ်းဝၢၼ်ႈၼႆႉ ဢၼ်မႄႈ ၼွင်ႉၶႃႈပဵၼ်မႄႈယိင်း။ ၼၢင်းလိုၼ်း။ ၼၢင်းလိုၼ်းၼႃႇ။ ဢေႃႈ ထႅင်ႈၵေႃႉ ၼွင်ႉၶႃႈၵေႃႈမီးမိူင်းထႆး။ ထႅင်ႈၵေႃႉ ၸၼ်ႇတႃႇ။ ၸၼ်ႇတႃႇ ၵႂႃႇႁိုင်ယဝ်ႉၼႆ ၵေႃႉၼႆႉ။ ဢေႃႈ ၵႂႃႇလႆႈ ၶႂ်ႈလႆႈ 20 ပီယဝ်ႉ။ ၸွင်ႇမႃးၸႂ်ႉၶိုၼ်း ပေႃႈထဝ်ႈပေႃႈ။ မႃးပွၵ်ႈႁႃႉ။ ၵပ်းသိုပ်ႇၵၼ်ယူႇႁႃႉ။ ၵပ်းသိုပ်ႇႁႃႉ မီး ၽႂ်ၵပ်းသိုပ်ႇလႆႈႁႃႉ။ ၸွင်ႇႁူႉဝႃႈ ပေႃးဝႃႈ ပေႃႈထဝ်ႈယူႇၸိူင်ႉၼႆ ၼွင်ႉၼႆႉ ဢၼ်တီႈယူႇမိူင်းထႆးၼႆႉ ႁူႉတႄႉႁူႉ ႁူႉၼေႃႈ။ မၼ်းမီးလုၵ်ႈဝႆႉတၢင်းပုၼ်ႉႁႃႉ ၵေႃႈ မၼ်းယူႇႁဵတ်းၼၼ်တၢင်းပုၼ်ႉ။ ၸွင်ႇလႆႈၵမ်ႉထႅမ်ယၢင်ႇ ပေႃႈထဝ်ႈမႃးၽွင်ႈၼႆႉ။ ဢေႃႈ မိူဝ်ႈတႄႇတႄႉ ၵမ်ႉႁူဝ် တႄႉ မႃးႁိုင်ဢႃႈ။ မႃးႁိုင်ဢႃႈၼေႃႈ။ ဢေႃႈ။ မၼ်းၽၢတ်ႇၵၼ်ႁိုင်ဢႃႈ 20 ပီဢႃႈ။ ဢေႃႈ 20 ပီဢႃႈ။ ဢေႃႈ မိူဝ်ႈၵွၼ်ႇၼႆႉ မႃးၸႂ်ႉယူႇၼေႃႈ။ မႃးပွၵ်ႈ။ မႃးပွၵ်ႈၼေႃႈ။ ၵူၺ်းငိုၼ်းလႆႈသူင်ႇမႃး 2-3 ပီပူၼ်ႉမႃး ႁဝ်းဝႃႈၼႆၵႃႈ။ သူင်ႇမႃး သွင်သၢမ်ပွၵ်ႈၵေႃႈ ပွၵ်ႈလၢႆမိုၼ်ႇၼႃႇ။ မၢင်ပွၵ်ႈၵေႃႈ သႅၼ် မၢင်ပွၵ်ႈၵေႃႈ 20,000။ မၼ်းၵေႃႈႁဵတ်းၵၢၼ်သင်။ ဢေႃႈ ႁူႉ ရႃးၶႃးၼၼ်ႉလႄႈ။ ဢၼ် ၶၢႆၶိုၼ်းဢဝ်။ ဢၢႆႈႁၢင်ႇၵၼ်လၢႆပီတင်းပေႃႈထဝ်ႈၼႆႉ။ ၶႃႈ။ ဢၼ်ၼွင်ႉပေႃႈထဝ်ႈတီႈယူႇမိူင်းထႆးၼႆႉ။ ဢေႃႈ ၶႂ်ႈၵႂႃႇၵၼ်မွၵ်ႈ 20 ၼႆႉ။ တေႃႈလႃႈ ပေႃႈထဝ်ႈယူႇၸိူင်ႉၼႆမႃးလၢႆပီၶႃႈၼႆႉ ႁိူၼ်းၸိူင်ႉၼႆၼႆႉ ႁိူၼ်းလင်ၼႆႉ။ 2-3 ပီယဝ်ႉ။ ၼႆႉၼႆႉပဵၼ်ဝဵင်းၽႂ်ပေႃႈထဝ်ႈ။ ဝဵင်းလုမ်းၵၼ်ႁႄႉ တင်းမူတ်းႁႄႉၼႆႉ။ ဢေႃႈ။ ပီႈၼွင်ႉၼွင်ႉယူႇ။ ပေႃႈထဝ်ႈမႆႈဢႃႈ ယူႇၼႂ်းႁိူၼ်းၼၼ်ႉ ဢွၵ်ႇမႃးလႆႈၼႃႇ။ ဢေႃႈ မၼ်း ပိူၼ်ႈႁဵတ်းပၼ်ၸိူင်ႉၼၼ်ၼေႃႈႁႃႉ။ ပိူၼ်ႈႁဵတ်းပၼ်ၼႆႉႁႃႉ။ ဢေႃႈ ဢမ်ႇၸႂ်ႈႁဵတ်းၵူၺ်း။ ဢေႃႈ ဢမ်ႇၸႂ်ႈႁဵတ်းၵူၺ်းၼေႃႈ။ ဢေႃႈ လၢၼ်ႁဵတ်း။ ၶႃႈၶႂ်ႈထၢမ်ပေႃႈထဝ်ႈဝႃႈ ယွၼ်ႉသင်လႄႈ ပေႃႈထဝ်ႈယူႇႁႄႉ ပိၵ်ႉဝႆႉၼႆႉ ဢမ်ႇၶႂ်ႈဢွၵ်ႇ ဢမ်ႇၶႂ်ႈၼၼ်ႉၼႃႇ ယွၼ်ႉသင်ဢမ်ႇၶႂ်ႈပၼ်ပိူၼ်ႈ။ ဢေႃႈ မၼ်း ၵူဝ်သင်ဢီႈ။ ဢေႃႈ ၵူၼ်းယုပ်ႈယုပ်ႈယၢပ်ႇယၢပ်ႇၶဝ်။ ဢေႃႈ။ ယႃႉၵၼ်ၼေႃႈ။ ယႃႉၵၼ်ၼေႃႈ။ ပီႈၼွင်ႉၵၼ်ၼၼ်ႉ။ ပိူၼ်ႈဢမ်ႇဢွၼ်ၵၼ်ဝႃႈ ႁဝ်းတႄႉတႄႉဝႃႈ ၵေႃႉလႂ်မႃးၵေႃႈ ဝႃႈႁဝ်းၶႃႈတႄႉတႄႉ။ ဝႃႈ လႆႈဢမ်ႇလႆႈ။ ၵေႃႈႁဵတ်းၵၢၼ်ၵေႃႈ မၼ်းလီၵူဝ်။ တေႃႈလဵဝ် ပေႃႈထဝ်ႈၵိၼ်ႁပ်ႉၸၢင်ႈလႆႈ ဢမ်ႇလႆႈဢေႃႈၼေႃႈ။ ၼႆႉလႆႈၵေႃႈလႆႈ ၼႆႉဢမ်ႇလႆႈၵေႃႈဢမ်ႇလႆႈႁႃႉ။ ဢၼ်လႂ်ၽွင်ႈဢႃႈ။ ႁႃႉ။ ဢၼ်လႂ်ႁဵတ်းၽွင်ႈလႆႈယူႇလႃႇ။ ဢေႃႈ ဢူဝ်ႈ ၼႆႉ လၢၼ်ႉၼႆႉ လၢၼ်ႉတွၵ်ႇႁႂ်ႈၼႆႉ။ ဢေႃႈ။ လႆႈၼေႃႈ ၶိုၼ်ႈမႆႉၶိုၼ်ႈတွၵ်ႇ။ ဢေႃႈ လၢၼ်ႉ မၼ်းမိူဝ်ႈၶတ်းၶိုၼ်ႈၼႃႇ။ လႆႈၼေႃႈ။ ပိူၼ်ႈၵေႃႈမႃးၸၢင်ႈမႃးႁွင်ႉၼႆ။ ဢေႃႈ ၶုတ်းထၢင်မၼ်းၸိူင်ႉၼႆ။ ဢေႃႈ ပိူၼ်ႈဢဝ်မႃးၸၢင်ႈမႃးႁွင်ႉၼေႃႈ။ ဢေႃႈ။ သႃႇထု ၶႃႈၶဝ်ၵေႃႈ ၼင်ႇႁိုဝ်တေမႃးၸွႆႈပေႃႈထဝ်ႈၼႆၵေႃႈ ၶႂ်ႈႁူႉပိုၼ်းပေႃႈထဝ်ႈဢိတ်းၼၼ်ႉၼႃႇ။ ဢေႃႈ ဢေႃႈ ပေႃးဢမ်ႇမႃးထၢမ်ဢိတ်းၼႆၵေႃႈ ႁၢင်ႈလီၼႃႇၼေႃႈ။ ဢေႃႈ ႁဝ်းၶုၼ်ၸၢဝ်းၶႂ်ႈႁူႉ ပေႃႈထဝ်ႈပဵၼ်မႃး ထုၵ်ႇလီၸွႆႈထႅမ်ၸိူင်ႉႁိုဝ်ၼႆ ဢမ်ႇၸႂ်ႈ။ ဢေႃႈ ၸႂ်ႈ။ ၼႆ ႁဝ်းၵေႃႈမႃးထၢမ် ၵမ်းၶုၼ်ၸၢဝ်းမႃးထၢမ်မၼ်းၸိူင်ႉၼႆ ယႃႇဝၢင်းဢႃႈၼႃႇ။ ဝႃႈ ႁႃႉ ၸူမ်းယၢင်ႇ ၼၼ်ႉၼႃႇ။ ၸႂ်ႈ ႁူႉၸွမ်းလွင်ႈၶႃႈ။ ၼၼ်ႉၼႃႇ ၶႃႈတေလႆႈမႃးတွင်ႈထၢမ်ပေႃႈထဝ်ႈဢိတ်းၼၼ်ႉၼႃႇ။ ၼႃႇ ၸႂ်ႈ။ ၶႃႈတေလႆႈမီးယၢင်ႇၸွႆႈထႅမ်ပေႃႈထဝ်ႈလႆႈၼႆ။ သင်ဝႃႈ ၶႃႈလႆႈႁၼ်ၼႂ်းႁိူၼ်းပေႃႈထဝ်ႈၼႆႉ ၵႅၼ်ႇလီၵျႃႉ။ ဢေႃႈ ဢေႃႈ။ ပဵၼ်ၼင်ႇ ပဵၼ်ၼင်ႇ ၶဝ်ႈၵႂႃႇၵေႃႈလႆႈ ပဵၼ်ၼင်ႇ ပုၼ်ႈၸၢင်ႈပွင်ႇၸႂ်။ ဢေႃႈ ဢေႃႈ။ ပဵၼ်ၼင်ႇ ပုၼ်ႈၸၢင်ႈထၢမ်မွၵ်ႈၼႆႉ ပုၼ်ႈၸၢင်ႈၵေႃႈႁူႉဝႃႈ ပုၼ်ႈၸၢင်ႈထုၵ်ႇၸွႆႈထႅမ်ၼႆႉ။ ၶႃႈလႆႈ ၶႃႈႁၵ်ႉမၼ်းၵေႃႈ ၵေႃႉႁၼ် ၵေႃႉႁၵ်ႉၶႃႈၼႆႉ မၼ်းပေႃးမီးႁႃႉ။ ၵူႈဝၼ်းၼႆႉ ပေႃႈထဝ်ႈႁဵတ်းၵိၼ်ၵူၺ်းႁႃႉ။ ဢေႃႈ ႁုင်ၵိၼ်ၵူၺ်းတိၵ်းတိၵ်းႁႃႉ။ ၶဝ်ႈသၢၼ်လူး သႂ်ႇသိူဝ်ႈႁႃႉ။ ဢေႃႈ ယွၼ်းပိူၼ်ႈမႃးၵိၼ်ၼႆႁႃႉ။ ယွၼ်းၼေႃႈ။ ဢေႃႈ ၵမ်ႈၼမ်ယွၼ်း ယွၼ်းၵမ်ႈၼမ်ႁႃႉ။ ဢေႃႈ ယွၼ်းၵမ်ႈၼမ်ၼေႃႈ။ ဢေႃႈၶႃႈ ဢေႃႈၶႃႈ သႃႇထု။ ႁိုင်ၼၢၼ်းၼၢၼ်း လႆႈသိုဝ်ႉၵိၼ်ၼႆႉၼႃႇ။ ဢေႃႈ ဢေႃႈ။ ၵေႃႈပေႃးမႃး ၵေႃႈယွၼ်းပီႈယွၼ်းၼွင်ႉႁႂ်ႈ။ ႁႃၵိၼ်ဝူင်ႈလႂ်ဝၼ်းၼၼ်ႉၼႃႇႁႃႉ။ သႃႇထု သႃႇထု သႃႇထု။ လီဢဝ် ပေႃႈထဝ်ႈဝၼ်းၼႆႉၵေႃႈ ၵမ်းၶၢႆတွၼ်ႈငိုၼ်းပေႃႈထဝ်ႈဝႆႉဢိတ်းၼႃႇ။ ၶႃႈတႄႉ ၶႃႈႁၵ်ႉပိူၼ်ႈၼႃႇ။ ၶႃႈဢမ်ႇလိူၵ်ႈဝႃႈ ၵူၼ်းမဵဝ်းလႂ်။ သႃႇထု သႃႇထု။ ၵမ်းၶၢႆတွၼ်ႈငိုၼ်းပေႃႈထဝ်ႈဝႆႉဢိတ်းၼိုင်ႈၵွၼ်ႇၼႃႇ။ ဢေႃႈ ဢေႃႈၶႃႈ။ ၸဝ်ႈၶူး တွၼ်ႈပၼ်တၵၢႆ။ ၼႆႉတွၼ်ႈၼႆႉႁႃႉ။ ၸႂ်ႈ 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 ၼႆႉၼေႃႈ။ ဢေႃႈၶႃႈ ဢဝ်ဝႆႉၸူၵ်းဝႆႉၸၢႆႇဝႆႉသိုဝ်ႉၵိၼ်ၼႃႇ ပေႃႈထဝ်ႈၼႃႇ။ ဢေႃႈ ဢေႃႈ ဢေႃႈ။ ဢဝ်ဝႆႉၸူၵ်းၸၢႆႇသိုဝ်ႉၵိၼ်ၶဝ်ႈဢၼ်ၼႆႉ။ ၵူၺ်း ၶုၼ်ၸၢဝ်းတေမႃးၸွႆႈပေႃႈထဝ်ႈထႅင်ႈဢိူဝ်ႈၵေႃႈၼႃႇ။ ဢေႃႈ ယႃႇမႆႈၸႂ်။ ဢေႃႈ ဢေႃႈ။ ထႅင်ႈ ၽြႃးလႆႈထူဝ်းမႃးလၢတ်ႈဝႆႉတီႈပေႃႈလူင်ႁႂ်ႈဝႃႈၼႆဝႃႈ တေမႃးၸွႆႈဝၼ်းလႂ်ၼႆၵေႃႈ ဢေႃႈ ႁဝ်းၵေႃႈဢဝ်မႃးၸွႆႈၼႃႇ ပေႃႈထဝ်ႈၼႃႇ။ ဢေႃႈ တေႃႈလဵဝ် တေၶိုၼ်းမၼ်းတႄႉတႄႉၵေႃႈဢမ်ႇလႆႈ ယွၼ်ႉဝႃႈ မိူင်းၼႆႉမၼ်းမိူၼ်ၵဝ်ႇတေႃႈလဵဝ် မၼ်းသုၵ်ႉသၵ်ႉ ဢေႃႈ ၶဝ်တေၶိုၼ်းဝူင်ႈၼႆႉဝူင်ႈၼႆႉမၼ်းလႆႈ ဢေႃႈ ၼႃႇ။ ၶႃႈ ပေႃးတေမႃးၸွႆႈၼႆ ၶႃႈၵေႃႈထူဝ်းမႃး ဢေႃႈ သိုပ်ႇၽူင်းမႃးတီႈပူႇၵၢင်ႉဢၼ်ၵႆႉ မႃးပွင်ႇပေႃႈထဝ်ႈ ပေႃႈထဝ်ႈၵေႃႈယူႇဝႆႉႁိူၼ်းဢိတ်းၼႃႇ။ ဢေႃႈ ဢေႃႈၶႃႈ သႃႇထုၼႃႇ။ ဢေႃႈ ဢေႃႈ မၼ်းလႆႈပူၼ်ႉမိူဝ်းၵေႃႈ ဢေႃႈ သႃႇထု ယူႇၵိၼ်ဝၢၼ်ၶႃႈ။ ဢေႃႈ ဢေႃႈၶႃႈ ၵႂႃႇသူႇ ႁႂ်ႈၵႂႃႇထႅင်ႈလၢႆႁိူၼ်းမႃးလႃႈ။ ဢေႃႈၶႃႈ ဢေႃႈၶႃႈ။ ဝႃႈၵိၼ်ယင်း ပဵၼ် မိူဝ်ႈၸဝ်ႉၼႆႉ တေပဵၼ်ၼၢဝ်ဝႆႉၼႃႇ။ ဢေႃႈ လၢတ်ႈၵႂၢမ်းလႆႈ။ လၢတ်ႈတႄႉ လၢတ်ႈလႆႈႁႃႉ ၵေႃႈၵူၼ်းႁူၵ်း လၢတ်ႈ ဢေႃႈ မၼ်းလၢတ်ႈပဵၼ်ၵမ်းပဵၼ်ၵမ်းၼႃႇ။ ဢဝ်သၢင်ႈမႃးၵၼ်ႁိုဝ် ပွၵ်ႈၶႆႈၼႄၼူၼ်ႉၼၼ်ႉၵေႃႈ။ ထၢၵ်ႈၼႆႉ လီမွၵ်ႈ 50 ပၢႆဢႃႈ။ ၼႆႉၼႃႇ။ ဢေႃႈ ဢေႃႈ ပဵၼ်ၸိူင်ႉၼႆမႃးႁိုင်ႁႃႉ။ ဢေႃႈ ပဵၼ်ႁိုင်ႁႃႉ။ ပဵၼ်ၼႆမႃးၼႆႉ တေမီးၵႂႃႇ 4 ပီ။ 4 ပီယဝ်ႉၼေႃႈ။ ပီၼႆႉ ဢေႃႈ။ ယူႇၵေႃႉလဵဝ် မီးၽႂ်ၼၼ်ႉၼႃႇ မီးၼႃႇ။ မီးတႄႉမီးဢႃႈ ဢၼ်ပဵၼ်ပီႈဢၢႆႈမၼ်းၼႆႉ ပဵၼ်ၼွင်ႉၶႃႈၼႃႇ။ ဢေႃႈ ပဵၼ်ၼွင်ႉၼႃႇ ပဵၼ်ၵူၼ်းၸၢႆးၼႃႇ။ ယဝ်ႉ ပဵၼ်ႁဵတ်းပုမ်မိူင်း ႁဵတ်းပုမ်မိူင်းယဝ်ႉ ၵေႃႈၸွႆႈၵူၺ်းဢိတ်းဝႆႉ။ မၢင်လၢႆးငိုၼ်းၼႃႇ 90 မိုဝ်းၼၼ်ႉၵေႃႈ ပုတ်းဝႆႉ။ ဢေႃႈ ဢေႃႈ မီး ပဵၼ်ၼွင်ႉမၼ်းၼေႃႈ။ ပဵၼ်ၼွင်ႉၼႃႇ ဢၼ် ႁဵတ်းၵၢၼ်လႆႈ ၼၼ်ႉၵေႃႈႁဵတ်းၵၢၼ်လႆႈ။ ဢေႃႈ တေႃႈလဵဝ်ၼႆႉ ၽွမ်ႉၼဵင်ႈလူႁႃဢီႈ ပေႃးၼၼ်။ တေႃႈလဵဝ်ၼႆႉ ဢေႃႈ ပီႈၼၢင်း ၼဵၼ်းမႃးႁႃၼၼ်ႉ။ ဢေႃႈ ပီႈၼၢင်းမဵဝ်း တႃႇႁိူၼ်းႁဝ်း။ ဢေႃႈ ၶမ်ႈၼိုင်ႈလၢတ်ႈ။ ဢေႃႈ။ ၼၼ်ႉႁမ်ႉ ၼၢင်းလူင်ၼႃႇ။ ၼၼ်ႉႁမ်ႉ ၶွင်လဵၵ်ႉတႄႉတႄႉၵေႃႈ ႁမ်ႉၸၢင်ႈၶွင် ယူႇၸွမ်းမိူဝ်ႈၼႃႇ ၶိုၼ်ႈပႂ်ႉဝႆႉၼႂ်းႁၢင်ႈၼၼ်ႉၼႃႇ။ ပဵၼ်ဢႅဝ်ၶႃ ပဵၼ်ႁၢင်ႈ ႁႃႉ။ ၶႃၶႅင်။ ၶႃၶႅင်။ ဢေႃႈ တႄႉဝႃႈ မဵဝ်းၼၼ်ႉၼႆႉ ပၢႆၽၢၵ်ႇၼေႃႈ။ ပႆလႆႈႁႃႉ။ လႆႈၼေႃႈ။ ၵၢၼ်းဝႃႈ ၵၢၼ်းမႃးၼႄႇၼေႃႈ။ ပဵၼ်မႃးလၢႆပီလႃႇ မႄႈထဝ်ႈ။ ၼွင်ႉတွင်း 3 ပီ။ 3 ပီ ဢမ်ႇၵႃးယဝ်ႉ ၵႃးၼႆႉတေႃႈ။ တွၼ်ႈငိုၼ်း တွၼ်ႈငိုၼ်းၼႆဝႃႈ။ သႃႇထု မႄႈထဝ်ႈၼႆႉ မႃးဝႆႈ သႃႇထု သႃႇထု။ ၵႆႉမႃးၸွႆႈထႅမ်ထႅင်ႈၵမ်းၼႃႇ။ ဢေႃႈၶႃႈ ဢူႈၼၢင်းယွၼ်းမိူဝ်းၼႃႇ။ ဢေႃႈ သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ။ မႄႈထဝ်ႈၼႆႉ လူမ်းလီၼႃႇႁႄႉ။ ထိုင်ပဵၼ်ၵူၼ်းၸိူင်ႉၼႆၵေႃႈ ပဵၼ်ၵူၼ်းလူမ်းလီ။ ပဵၼ်ဢၼ်ၼႆႉ ၼင်ႈပုၼ်ႉၵေႃႈလႆႈ တွင်ႈဢုပ်ႇတွင်ႈလႆႈဢႃႈ။ ၽူႈလွင်ႈႁႃႉ ဢုပ်ႇ။ မၼ်းယွင်ႇႁႃႉ မၼ်းႁူႉဝႃႈ ပွင်ႇဝႃႈႁိုဝ်ႁႃႉ။ ၼၼ်ႉ ၼၼ်ႉၼႃႇ။ ဢေႃႈ ၼၼ်ႉ ပဵၼ်ယၢင်ႇၼၼ်ႉ မႄႈဢွၵ်ႇ။ ဢေႃႈ မႄႈဢွၵ်ႇၶႃႈ။ မႄႈတၵႃႇၼေႃႈ။ ဢေႃႈ ဢေႃႈ ဢဝ်သင်မွၵ်ႇၵၼ်ႁိုဝ်ၼႆႉ။ မွၵ်ႈလၢႆၵႃႈႁိုဝ်ၼႃႇ ပီႈၶျၢင်ႉဝႃႈ မွၵ်ႈ 70-80 ဢႃႈ ယၢမ်းၼၼ်ႉ။ မၼ်းပဵၼ်မႃးႁိုင်ၼႃႇ တင်းပဵၼ်။ ဢေႃႈ ႁိုင်ၼႃႇ။ ပေႃႈတၵႃႇမူတ်းယဝ်ႉလႃႇ။ လုၵ်ႈႁိုင်ၼႃႇၶႃႈပေႃႈ။ ဢေႃႈ မႄႈဢွၵ်ႇမီးပီႈၼွင်ႉလၢႆၵေႃႉ။ ၶႃႈမီးသၢမ်ၵေႃႉၶႃႈ။ ၵေႃႉလဵဝ်ယူႇ။ ၵေႃႉလဵဝ်ၼႆႉ မီးၶႃႈ ဢၼ်ၶႅၼ်းႁႄႉႁဝ်းဢိတ်းဢွၼ်ႇ ဢၼ်ႁူႉ ႁူႉယၢင်ႇတႄႉ ၸႂ်ၵႃႈတႃႇတႃႇယႃႇယႃႇၼၼ်ႉၼႃႇ။ ဢၼ်ၼွင်ႉၶႃႈၼႆႉၵေႃႈ ပွင်ႇဝႃႈႁိုဝ် ပဵၼ်ၵူၼ်းႁူႉလီႁူႉလႂ်ႁဵတ်းၼၼ်ၼႆႉ။ မီးဢၼ်တူၵ်းၼၼ်ႉၼႃႇ။ ဢေႃႈ မၼ်းပဵၼ်လီလူမ်းၶမ်မႃးဢႃႈ မိူဝ်ႈတႄႇတၢင်း။ မိူဝ်ႈတႄႇတႄႉ ပေႃးႁဝ်းလုၵ်ႉပႅတ်ႈႁေၵေႃႈ ႁဵတ်းၵိၼ်ပေႃးၼႆႉ မၼ်း ဢၼ်ၼႆႉ ဢဝ်ပဵၼ်ႁူဝ်ၸႂ်တႄႉလႃႈ။ ဢေႃႈ ႁဵတ်းၵိၼ်ပေႃးႁေၵေႃႈ ဢဝ်ဝူၼ်ႉၼမ်။ ဢေႃႈ ဢေႃႈ ပဵၼ်ၼၼ်ၼႃႇ။ ဝူၼ်ႉၼမ်ၼႆႉ ဢဝ် ၵေႃႈႁႂ်ႈပဵၼ်တူဝ်ပဵၼ်ၵၼ်ၵေႃႈလႆႈ ၵေႃႈႁူႉ ႁူႉလႆႈၼၼ်ႉၼႃႇၼႃႇ။ မႄႈထဝ်ႈတေဝူၼ်ႉၼမ် ႁႂ်ႈဢဝ်လိူတ်ႈလူမ်းလူႉပႅတ်ႈယဝ်ႉၼေႃႈ။ ဢေႃႈ မိူဝ်ႈလဵဝ်ၼႆႉ ဢဝ်ၸိူင်ႉဝၢင်းၸႂ် ၸပ်းၸႂ်ပဵၼ် ဝၼ်းဝူၼ်ႉၶိုၼ်းတၢင်းလင်ႁႃၵၼ်ၼေႃႈ။ ၵူဝ်လူင်သိုၵ်းဝႃႈ ဢႅင်ႇဢီႈႁိင်ဝႃႈၼႆ တေတၢင်ႇၶဝ်ႈမႃးပၼ်မႂ်း 10 ထူင်မႃးၵေႃႈ ပေႃးႁဵတ်းၵၢၼ်လႆႈၼႆ ဢေႃႈ ဝၢင်းၶႃႈ ဢုပ်ႇၶႃႈၼႃႇ လူမ်းယွင်ႇမၼ်းၼႃႇ။ ဢေႃႈ။ ပဵၼ်မႃးပၼ်ၵဝ် တႃႇၵႃးလူင်လမ်း ၼမ်ႉၼူမ်း 10 ဢႅပ်ႇ တႃႇမႂ်း ၶဝ်ႈ 10 ထူင် တႃႇမႂ်းလႄႈဢေႃႈ။ ဢုပ်ႇၼႄမႄႈဢွၵ်ႇၼႃႇ။ ဢေႃႈ ဢုပ်ႇၼႄၶႃႈဢေႃႈ။ ဢေႃႈ ၸႅင်ႈဝႃႈ တေဝူၼ်ႉၵႂႃႇလွင်ႈၵိၼ်လွင်ႈ ယမ်ႉ။ တေႃႈလဵဝ်ၵေႃႈ ပိူၼ်ႈၼၼ်ႉၼေႃႈႁႃႉ။ ဢေႃႈ တေႃႈလဵဝ်ၼႆႉၵေႃႈ မၼ်းပိူၼ်ႈၼၼ်ႉႁႃႉၼႃႇ။ ပဵၼ်ႁူဝ်ၸႂ်ႁူဝ်ၶေႃးဝႆႉၼေႃႈ။ ဢေႃႈ ဢေႃႈ ပိူၼ်ႈၼၼ်ႉႁႃႉ။ ၼၼ်ႉၼႃႇ မိူဝ်ႈၼၼ်ႉ ႁွင်ႈပေႃႈၵေႃႈ ပီႈဝႃႈႁၼ်ၼၼ်ႉ ႁၢမ်ႈလဵင်ႉလုၵ်ႈလဵင်ႉလၢင်း ႁႂ်ႈၵမ်းၼႆႉ ပေႃႈၼႆႉ ႁဵတ်းၵူၼ်းၸႂ်ႉႁၼ်ၼႃႇ။ ပေႃးလႆႈၵိၼ်လႆႈယမ်ႉလိူင်ႇၼၼ်ႉႁၼ်ၼႃႇ မိူဝ်ႈၽွင်းၼၼ်ႉၵေႃႈ မိူဝ်ႈလဵင်ႉႁဝ်းႁၼ်ၼႃႇ။ ၵမ်းၼႆႉ ႁၢမ်ႈၵေႃႈ ၵိၼ်ၸၢင်ႈပိူၼ်ႈႁႄႉ ၵူၼ်းၸႂ်ႉႁႄႉ မၼ်းမိူၼ်မိူဝ်ႈလဵဝ်ၼႆႉႁႃႉလူး မၼ်းမီးဝွင်ႇလႆႈႁဵတ်းၵၢၼ်တႄႉတႄႉႁႃႉလူး။ တွင်းလၢႆဝႃႈ ပေႃးၵိၼ်ပေႃးယမ်ႉယဝ်ႉၼႆၵေႃႈ လႆႈတုၵ်ႉၶၼႃႇၼႃႇ ၵိၼ်ၸၢင်ႈပိူၼ်ႈ တင်းဝၼ်းတင်းဝၼ်းဢေႃႈ။ မီးမႄႈဢၼ်ၼႆႉ တီႈလဵင်ႉလူၼႆႉလႄႈ မီးၽႂ်ၽွင်ႈဢႃႈ။ မီးၶႃႈ။ မီးမႄႈၵူၺ်းၼေႃႈ။ ဢေႃႈ ဢေႃႈ။ ၶွင်ၼွင်ႉၶႃႈ တင်းတူင်ႇၵေႃႈ တွင်ႉတႃႇႁဝ်း တင်းယၢပ်ႇႁၼ်ၼေႃႈ။ ၼၼ်ႉထႅင်ႈ 2-3 ဝၼ်းၼၼ်ႉၵေႃႈ တေဢဝ်ထႅင်ႈဝူင်ႈၼၼ်ႉၵေႃႈ ၼၼ်ႉၶႃႈ ၵႆႉမႃးၸွႆႈမႄႈဢဝ်ထႅင်ႈၵမ်းၼႃႇ။ ဢေႃႈ ဢေႃႈ ဢေႃႈ။ ဢၼ်ၼႆႉၶႃႈ တွၼ်ႈငိုၼ်းမႄႈဢဝ်ဝႆႉဢိတ်းၼႃႇ။ ဢေႃႈ ဢေႃႈ ငိုၼ်းၸူၵ်းၼႃႇ။ သႃႇထုၼႃႇ မႄႈဢွၵ်ႇၼႃႇ။ ထႅင်ႈၶိုၼ်းၶႃႈ ၵႆႉမႃးထႅင်ႈၵမ်းၼႃႇ။ ဢေႃႈ ဢေႃႈ ဢေႃႈ။ ဢဝ်ငိုၼ်းမိူဝ်းၵွၼ်ႇၼၼ်ႉၵေႃႈ။ ဢေႃႈ ဢေႃႈ ဢဝ်ၶႃႈ ဢဝ်ၶႃႈ။ မႄႈၸဝ်ႈႁိူၼ်းၼႆႉ မႄႈၸဝ်ႈႁိူၼ်းယူႇဢႃႈ။ ဢဝ်ၼႆႉ ဢဝ်ၼႆႉ ၸဝ်ႈ ၶဝ်ႈၸၢတ်ႈသႅင် ပၢၼ်ၸၢတ်ႈသႅင် ၵူႈပွၵ်ႈၼေႃႈ။ ၼၼ်ႉၵေႃႈ ဢေႃႈ မေႃတြေႃးသၢႆၶၢတ်ႇ ၼႄႇ ပေႃးထမ်ႇသေၼႆႉ တႄႉယဝ်ႉလႄႈ မိူဝ်ႈၼႆႉ တေလႆႈသေတြေႃးၼႆႉၵၼ်ၼႆႉၼႃႇ မိူဝ်ႈၼႆႉ တဝ်ႈမီးယူႇၼႆႉ မီးဢႃႈ။ မီးႁႃႉ။ မိူဝ်ႈႁႆႈဢွႆႈပုၵ်ႉၼႃႇ ၶိုၼ်းမႃး ပေႃးတေမႃးၸွႆႈထႅမ်ၵေႃႈ မီးဢၼ်လႅၵ်ႈလၢႆႈလႅၵ်ႈၵၼ်ၼႆႉၵႃႈ။ လႆႈဝႃႈ မႅၼ်ႈဝႃႈ သိုၵ်းၼၼ်ႉၼႃႇ ပေႃးၶႂ်ႈႁတ်းယၢင်ႈႁေ။ လူဝ်ႇသိူဝ်ႇ ပေႃႈထဝ်ႈ။ လူဝ်ႇသိူဝ်ႇ လူဝ်ႇသိူဝ်ႇ။ ဢလူဝ်း ပေႃႈထဝ်ႈယူႇႁိၼႆႉ။ ဢေႃႈ မၢၵ်ႇၶေႃၼႆႉၵေႃႈ ပဵၼ်ၵၢၼ်ၼေႃႈၼႃႇ။ မၢၵ်ႇၶေႃ ပေႃးႁဝ်းၶၢႆၵေႃႈလႆႈၼႃႇ ႁဵတ်း ၵဵပ်းမႃးႁဵတ်းၼႆႉ။ ၵဵပ်းဝႆႉၼႃႇ မၼ်းပႆႇသိုဝ်ႉႁႃႉ။ ပႆႇသိုဝ်ႉၼေႃႈ။ ဢေႃႈ မၼ်းတၢင်းႁႂ်ႈႁဵတ်း။ ဢလူဝ်း ႁိူၼ်းမေႃထဝ်ႈၼႃႇ။ ၵူၼ်းၼႆႉႁႃႉၼႆႉ။ တူၺ်းလူး။ ယွၵ်ႇမူတ်းယဝ်ႉၼႃႇ။ ဢိူဝ်ႈ လီၶေႃးၶူမ်။ ဢေႃႈ ၼႆႉမၼ်းၶတ်းဝႆႉဢေႃႈ။ မၼ်းၵူၺ်းဝႃႈ မၼ်းၵူၺ်း လႄႈ လႄႈ ၶတ်းတူၺ်းၼႃႇ။ ပေႃးထၢမ်ၼွၼ်းလႄႈ ၼွၼ်းၼွၼ်းၵၼ်ၼႃႇ။ ၼွၼ်းၼႃႇ။ ဢဝ်ၼႆႉၵေႃႈ ၼွၼ်းၼႃႇ။ ဢဝ်လူး။ ဢိူဝ်ႈ ပေႃးဢမ်ႇယဵပ်ႇလီလႆႈပၢင်ႇလႄႈ။ ဢဝ်လူး တႄႉၵေႃႈ မီးၼႆႁၼ်ၼႃႇ။ မေႃလႆႈမေႃၵျၢင်ႉၶဝ်ဢႃႈ။ ၼႆသေလႆႈၼေႃႈ ၼႆ ဢဝ်လႆႈပုၵ်ႈ တေႃႇ ဢိူဝ်ႈ ၶဝ်ၶႂ်ႈလႆႈၵူၼ်းတီႈၵၼ်ၼႃႇ။ ၼၼ်ႉၼႃႇ ဢိူဝ်ႈ ၼၼ်ႉလႆႈလူးၼႆႉ ဢၼ်ၼႆႉ တီႈလႂ် ဢဝ်ဝႆႉၵၼ် မၼ်း ဢၼ်ၼႆႉၵၼ်။ ႁဝ်းၼင်ႈၼိူဝ်ၼႆႉ။ ဢိူဝ်ႈ ၼင်ႈဢႃႈ ၼင်ႈဢႃႈ။ ၼင်ႈၼိူဝ်ၼႆႉ။ ၶဝ်ပဵၼ်လဵင်ႉၼမ်ႉဢိတ်းၵွၼ်ႇ။ ဢေႃႈ လဵင်ႉၼမ်ႉထႅင်ႈ။ ပေႃႈသွၼ် မေႃထဝ်ႈ မေႃၵေႃႉလဵၵ်ႉ။ ဢိူဝ်ႈ ႁဵတ်းၵူၺ်းဢႃႈ။ တေမိူဝ်းပၢၼ်လႂ်ၼႃႇ မေႃမႃး။ မိူဝ်ႈလဵၵ်ႉလဵၵ်ႉၵွၼ်ႇၼႃႇ။ လဵၵ်ႉလဵၵ်ႉၼေႃႈ။ ဢေႃႈ သၼႃႇပၢဝ်ႉ။ ဢူၺ်း ၼၼ်ႉၵႃႈ။ မၼ်းၶဝ်ႈၵၼ်ၼမ်ႉပဵၼ်ၵႂၢမ်းႁႃႉလူး။ ဢိူဝ်ႈ ပေႃးမၼ်းၶဝ်ႈၵၼ်ၼႆလႆႈဢႃႈ။ ၸဵင်ႇလႆႈ ၽဵင်ႇၵၼ်ၼႆလႆႈ လီထွမ်ႇဢႃႈ။ ပေႃႈထဝ်ႈ သၢၵ်ႈၵၢၼ်ႁိုဝ်လႃႇ ပီၼႃႈ။ 70 ဢႃႈၼႆဝႃႈ။ 70 ဢႃႈၼေႃႈ။ ဢေႃႈ လုၵ်ႈလၢင်းမီးဢႃႈ ပေႃႈထဝ်ႈ။ မီးဢဝ်ၵၼ်ၵႂႃႇမိူင်းထႆးဝႃႈ။ မႃးဝႆႉပေႃး။ မႃးပွၵ်ႈ ႁႃၵေႃႉလဵဝ်ဢႃႈ။ ဢိူဝ်ႈ လုၵ်ႈပေႃႈထဝ်ႈမီးလၢႆၵေႃႉ။ မီးသီႇၵေႃႉ။ ၵႂႃႇမိူင်းထႆးမူတ်း။ မိူင်းထႆးမူတ်းဢႃႈ မႄႈၵႂႃႇသေ။ ပႅတ်ႈၵၼ်ၼႆ ၵႂႃႇဢႃႈ။ ၵႂႃႇၼၼ်ႉၼႆႉ။ ၵႂႃႇၼၼ်ႉၼေႃႈ။ ဢေႃႈ ဢဝ်သူင်ႇမႃးပၼ်ပေႃႈထဝ်ႈၽွင်ႈဢႃႈ 1 လိူၼ်။ သူင်ႇလႄႈသူင်ႇ ပေႃးသူင်ႇပွၵ်ႈပွၵ်ႈၵေႃႈ ဢမ်ႇလႆႈႁဵတ်းပွၵ်ႈၵေႃႈ။ ဢမ်ႇလႆႈၵေႃႈ ၼွင်ႉ 1 ပီလႆႈလၢႆပွၵ်ႈပေႃႈထဝ်ႈ။ ယင်းပွၵ်ႈဢေႈ။ ႁဝ်းၵေႃႈယူႇလႆႈပုၼ်ႉႁႃႉလႃႇ။ ယူႇလႄႈ ၶဝ်ဢမ်ႇႁူႉၸၵ်းတီႈၼႆႉ။ ၶဝ်ဢမ်ႇလၢတ်ႈတီႈယူႇႁဝ်း။ ဢမ်ႇလႆႈသိုပ်ႇၽူင်းႁႃၵၼ်ၼႆလႄႈ။ ၶဝ်ဢမ်ႇမေႃၽူင်း။ ဢေႃႈ မေႃၼေႃႈ။ ဢေႃႈ ပေႃးပိူၼ်ႈလူဝ်ႇလွႆးငိုၼ်းမႃး ပိူၼ်ႈဢမ်ႇထွမ်ႇၵႂႃႇဢဝ်ၵေႃႈလႆႈဢႃႈ။ ဢိူဝ်ႈ ဢမ်ႇလႆႈလွႆးၸိူင်ႉပိူၼ်ႈႁဝ်း။ ဢေႃႈ ပေႃႈထဝ်ႈယူႇၵေႃႉလဵဝ်မႃး ၸိူင်ႉၼႆ လၢႆသိပ်းပီယဝ်ႉၼႃႇ လုၵ်ႈလၢင်းယူႇၸွမ်းၼႃႇ။ ၼႆႉ ၶႂ်ႈလႆႈ 20 ယူႇၼႆႉ။ 20 ပီယဝ်ႉၼေႃႈ။ ဢေႃႈ။ သႃႇထု သႃႇထု။ ၶႅမ်ႉသဵင်လီလီၼေႃႈ။ ၵေႃႈမႅၼ်ႈပီႈႁွမ် ၸဝ်ႈၶႂ်ႈထွမ်ႇ ၶႂ်ႈႁဵတ်းၼႆ ပီႈႁွမ်ထႅင်ႈ။ ဢေႃႈ လႆႈ လႆႈ ဢဝ် ဢဝ်။ သႃႇထု သႃႇထု။ ၶႅမ်ႉမႃးလႄႈ။ မၼ်းၵေႃႈပဵၼ်တႄႉ မေႃၵႂၢမ်းႁူ။ ဢေႃႈ မေႃလဵတ်းပၼ်ပိူၼ်ႈၼႆႉၼေႃႈ။ ၶႃႈ မေႃလီၶွင်ၼႆႉ။ သဵင်လီၼေႃႈ။ ၸၢမ်းလႆႈႁိုဝ်ၼႆ ပေႃႈထဝ်ႈ။ ဢေႃႈ ၸၢမ်းလႆႈႁိုဝ်ၼႆလူး။ ၵမ်းတၵ်းဢလၢမ်းမၼ်းမီးႁႃႉၼႆႉ။ ဢေႃႈ။ ၸွမ်းပိဝ်ၼၼ်ႉၼႆႉ။ ဢေႃႈ။ ၼႆႉ မၼ်းတိင်ႇတီႈထူၼ်ႈ။ ပိုတ်ႇထွမ်ႇတူၺ်းၶႃႈ ၶႃႈတေႁဵတ်းတူၺ်း ပုၵ်ႈၵၼ်ၵွၼ်ႇ။ ဢေႃႈ လႆႈ လႆႈ။ ဢေႃႈ ဢဝ်ႁဵတ်းၵႂၢမ်းတၵ်းဢလၢမ်းဢိတ်း။ ဢေႃႈ လႆႈ။ လွင်ႈထႅဝ်မဵဝ်း လွင်ႈသၢမ်ငဝ်းတႆး ယုၵ်ႉပွၵ်ႈၵႃႈၼႂ်းၵၢင် လိူၼ်လူင် ယႂ်ႇၸႂ်ၽိူၵ်ႇဝႆႉၼႂ်းၵၢင် ႁၢင်ႈတိၼ်ၶူၼ်ႁွၼ်ႇ ၼႂ်းမွၵ်ႇမူၺ်လူမ်း တႆးယႂ်ႇၸႂ်ဢမ်ႇယၢမ်း လႅမ်ဢူၼ်ႈၵူၼ်ႈဢုမ်ႇ ၽိုင်ႈၽိုတ်ႇၵၼ်ၸူမ်း လုမ်းပေႃးထွင်ႁွၼ်ႇ ၽႅၼ်ႇလမ် သၢမ်တွၼ်ႈၶွၼ်ႇဝႆႈ သၢမ်တွၼ်ႈၶွၼ်ႇဝႆႈၶႃႈၼေႃႈ။ ၼႆႉယဝ်ႉ ၶဝ်ပဵၼ်ၽုင်းမုၼ်ႁဝ်းတႆး ၶႂ်ႈၸိူဝ်းၶိူဝ်း ၽူႈၶဝ်ၶမ်ႈဝၼ်းႁိုင် ၶိူင်ႈယုၵ်ႉဢဝ်လိူတ်ႈႁတ်းၵပ်း တွၼ်ႈဢမ်ႇဝၢၼ်ပိူၼ်ႈသေၶႃႈ။ လုၵ်ႉဢဝ်ၼႆႉၵႂႃႇၼႃႈႁူးၵႃႈ တၵ်းမႂ်ႇသုင်ၶိုၼ်ႈတွၼ်းမႃး။ ၺႃးၵပ်းၸႂ်လႆႈမီးပိင်ႇၺႃႇ ယၢၼ်ၶိုတ်းၵပ်းၶိုတ်းတွၼ်း ၶိုတ်းၵပ်းၶိုတ်းတွၼ်းၶႃႈၼေႃႈ။ သႃႇထု သႃႇထု ဢေႃႈ။ ဢေႃႈ ၶႅမ်ႉၼႃႇ ၶႅမ်ႉၼႃႇ ႁႃထွမ်ႇယၢပ်ႇၼႃႇ ပေႃႈထဝ်ႈဝႃႈ။ ႁႃႉ ႁႃထွမ်ႇယၢပ်ႇၼႃႇ။ ႁႃထွမ်ႇမီးၵေႃႈလႄႈ ႁႃထွမ်ႇမီးဢဝ်ၼႆၵေႃႈ။ ဢေႃႈ ဢေႃႈ မီးဢဝ် မီးၼႆႉ။ ၵူၼ်းႁွင်ႉၵေႃႈမီး မီးဢဝ် မီးဢဝ်။ ပေႃးသွၼ်ပိူၼ်ႈၶိုၼ်းၼႆ သွၼ်လႆႈပေႃႈလႃႇ။ ႁႃႉ။ ပေႃးသွၼ်ပိူၼ်ႈၶိုၼ်း။ ဢေႃႈ သွၼ်ၶႃႈၵေႃႈ။ သွၼ်ၼေႃႈ။ ဢိူဝ်ႈ ႁွင်ႉမိူဝ်းသွၼ်ၵႃႈ။ မၼ်းၸႂ်ႈဢူတ်ႇၼၼ်ႉလႄႈ မၼ်းၼၼ်ႉတူႈႁႃႉ။ ႁွင်ႉၼႆႉ ႁဵတ်းၼႆႉ ၵႂၢမ်း ဝႃႈၶိုၼ်းထိုင် ၶိုၼ်းယႂ်ႇမႂ်ႇထိုင်တႆးႁဝ်း ၶဝ်ႈၼႂ်းတိၼ်ၵွၼ်ႇၶေႃ။ သွၼ်ဢၼ်လိၵ်ႈတႆး ပေႃႈမေႃႁဝ်း ၽွမ်ႉၵၼ်ၵျေႃႇ။ လိၵ်ႈမူႇလႃႉ သႃႇၶုၺ်ႇၼႄၵူႈမဵဝ်းမဵဝ်း။ ၸူဝ်ႈသဵၼ်ႈတၢင်းၵႂႃႇ မိူင်းတႂ်ႈမိူင်းၼိူဝ် မိူင်းတႂ်ႈမိူင်းၼိူဝ်ၶႃႈၼေႃႈ။ သႃႇထု ၸူမ်းၼေႃႈ ပေႃႈထဝ်ႈ။ ပေႃး မီးဝႃႇသၼႃႇႁၢႆဢႃႈၼႃႇ ပေႃႈထဝ်ႈၼႃႇ။ ၼႆႉၵေႃႈ လိူၼ်ၶမ်ႈ ၼႆႉၵေႃႈ လိူၼ်ၶမ်ႈၼၼ်ႉၼႃႇ။ ဢေႃႈ ၼႆႉယူႇၵပ်းပေႃႈထဝ်ႈမႃးလၢႆပီယဝ်ႉၼႃႇ။ ႁႃႉ။ ယူႇၵိုၵ်းပေႃႈထဝ်ႈမႃးလၢႆပီယဝ်ႉ။ ဢိူဝ်ႈ လႆႈပဵၼ် 4 ပီ 5 ပီယဝ်ႉၼႆႉ။ ၼႆႉၼႃႇ။ ဢူဝ်ႈ ႁဵတ်းဢဝ်ၵူၺ်းႁူင်ႇ။ ၼႆႉ ႁဵတ်းဢဝ်ၵူၺ်းၼႆႉၼေႃႈ။ ဢေႃႈ။ ဢၼ်ၼၼ်ႉ မီးဝႃႈ ပိူၼ်ႈလၵ်ႉၵႂႃႇပႅတ်ႈ။ ဢေႃႈ။ ပိူၼ်ႈလၵ်ႉၵႂႃႇပႅတ်ႈ။ ႁႅင်း ပေႃးပဵၼ်ၵွင်ႇၼႆႉ သဵင်လီယဝ်ႉ ပေႃႈထဝ်ႈၼႆႉ။ ဢေႃႈ ၵွင်ႇသီၼႃႇ။ ဢေႃႈ လီၼႃႇၼႆႉ။ ၵွင်ႇသီ TOA ၼႃႇ။ ဢေႃႈ သဵင်လီဢႃႈၼေႃႈ။ ဢေႃႈ ၼႆႉ ပေႃႈထဝ်ႈႁဵတ်းဢဝ်ၵူၺ်းမူတ်းႁႃႉၼႃႇ။ ႁဵတ်းဢဝ်ၵူၺ်း။ ဢေႃႈ ဝႃႇသၼႃႇပႃးၼႃႇ။ သၢႆဢဝ်ၵေႃႈလႆႈမႃး သၢႆၵီႇတႃႇၼႃႇ။ သၢႆၵီႇတႃႇလၢႆၼႆႉ။ ဢေႃႈ။ ၼႆႉ သၢႆၵီႇတႃႇၼႆႉ။ ၼႆႉလူး။ ၼႆႉမၼ်းသၢႆၵီႇတႃႇလၢႆလၢႆၼႆႉ။ ဢေႃႈ။ မၼ်းၵၼ်တင်းၵီႇတႃႇတင်းတိင်ႇၵျူဝ်ႇဢႃႈ။ ၼႆႉမၼ်း ပိူၼ်ႈႁဵတ်းတႄႉမႃး မၼ်းပႅၵ်ႇၼႃႇၼႃႇ။ ၶဝ်ပဵၼ်မႃးတိင်ႇၵျူဝ်ႇတင်းဢၼ်ၼႆႉ။ ၵေႃႈမၼ်းဝဵၼ်ႈဝႆႉ မွၵ်ႈၼႆႉၼႆႉ တွင်းၵီႈတူၵ်း ဢေႃႈ ႁဝ်းတွင်းႁဝ်းလဵၼ်ႈၼႃႇ တိင်ႇၵဵဝ်ႇၼႆႉ ၶႃႈ မိူၼ်ပိူၵ်ႇၼႆႉၼႃႇ ထၢင်ႇ ၼႆႉ ၼႆႉ သင်ပဵၼ်ယႃႇ ပဵၼ်မႆႉၵုၺ်ၼႆဝႃႈ။ ၶႃႈ မၢၵ်ႇၵဵင်ႁႂ်ႈၶႃႈ။ ဢေႃႈ မၢၵ်ႇၵဵင်။ ၶႃႈ ဢဝ်မႆႉ မၢၵ်ႇၵဵင်ၼၼ်ႉၼႃႇ ယႂ်ႇဢွၼ်ႇၼၼ်ႉ။ ဢေႃႈ ယႂ်ႇမၢၵ်ႇၵဵင်။ ဢေႃႈ ဢေႃႈ။ မၢၵ်ႇၵဵင်။ ဢေႃႈ။ ဢေႃႈ မၼ်းၶၢတ်ႇငၢႆႈငၢႆႈၼေႃႈ။ ဢေႃႈ ၶၢတ်ႇတၢင်းလဵဝ်လီႁႃႉ။ တႄႉၶႃႈလႆႈႁၢင်ႈမႃးဢေႃႈ။ ဢေႃႈ ႁၢင်ႈမႃးၼႆႉ ၶႅၼ်းလီဢေႃႈ။ ႁၢင်ႈမႃးၵေႃႈလႆႈ။ ဢေႃႈ။ ႁၢင်ႈလႆႈတႄႉ ႁၢင်ႈမႃးတႄႉ ၶႃႈၸူမ်းၵႄႈႁႃႉ။ ယၢဝ်းၼႃႇႁဝ်း။ သဵင်တေမိူၼ်ႁိုဝ် ႁၢင်ႈမႃးသဵင်ၶႅမ်ႉၼႆႉ။ ဢေႃႈ ႁၢင်ႈမႃးၼႆႉ မၼ်းၽိုတ်ႇလီႁႃႉ။ ဢေႃႈ ၼွင်ႉၽိုတ်ႇလီ။ ဢေႃႈ။ ၸွင်ႇလႆႈသႂ်ႇပႅၵ်ႇ ယၢင်ႈပႅၵ်ႇ။ ဝႃႈမီးယၢင်ႈပႅၵ်ႇ မိူၼ်ၸဝ်ႈမေႃၼႃႇ။ ဢေႃႈ မေႃၼေႃႈ။ ပႅၵ်ႇၼၼ်ႉလႄႈ ဢဝ်တီႈဝႃႈတိၵ်းတိၵ်းၼၼ်ႉ။ ဢၼ်ၼၼ်ႉ ၸိူဝ်းၼၼ်ႉ ၸိူဝ်းၼၼ်ႉ ပိူၼ်ႈပႃးတီႈႁႂ်ႈၵူၺ်း။ ၸွင်ႇလႆႈဢဝ်ၶီႈၽိုင်ႈထုၵ်ႇဝႆႉပေႃးၼႆ ပိူၼ်ႈထုၵ်ႇၼႃႇ။ ထုၵ်ႇႁႃႉ။ ထုၵ်ႇၼေႃႈ။ ပႅၵ်ႇၵၼ်လၢႆဢေႃႈ။ ဢေႃႈ ၼၼ်ႉၼေႃႈ။ ဢေႃႈ ၶႃႈ မူႇၵေႃႈထၢင်ႇဝႃႈ ဢဝ်ၶီႈၽိုင်ႈထုၵ်ႇဢၼ်ၼၼ်ႉၵေႃႈ ၼႆႉပဵၼ်မၢၵ်ႇၵဵင်လူင်ႁႃႉၼႆႉ။ ၶႂ်ႈဢဝ်ယႂ်ႇဢွၼ်ႇၼႆႁႂ်ႈၼႆ။ ၶၢမ်ႇၸႂ်။ ဢေႃႈ ၶၢမ်ႇၸႂ်။ ဢေႃႈ ပေႃးပဵၼ်ပွႆးပဵၼ်လၢမ်း မႄႈပေႃႈထဝ်ႈၵႆႉၵေႃႈ လႆႈၵႂႃႇႁွင်ႉၵႂႃႇသေၼေႃႈ။ ဢေႃႈ လႆႈၵႂႃႇ။ ဢေႃႈ။ မၼ်းၵႂၢမ်းၵႂႃႇၼႆႉ မၼ်းၶႂ်ႈၸႂ်လမ်။ ဢေႃႈ ႁႂ်ႈၼၼ်ႉၼႃႇ။ ဢေႃႈ ႁႂ်ႈဢဝ်ပေႃႈထဝ်ႈ။ လမ်ၵႄႈ။ ႁႂ်ႈဢဝ် ၵႂႃႇၸွႆႈပိူၼ်ႈဝႆႉၼႃႇ။ ဢေႃႈ။ ၶဝ်ၼႃႇဢေႃႈ။ ၸႂ်ႈ။ ပိူၼ်ႈဝႃႈၵႄႈ ဢဝ်ၵႂႃႇ။ ပၢႆးယူႇလီ ပေႃႈထဝ်ႈၶႅမ်ႉမႃးလႄႈ မီးယၢင်ႇၽွင်ႈ။ ၼႃႇ။ ပဵၼ်ယၢင်ႇၽွင်ႈ ပၢႆးယူႇလီ ပေႃႈထဝ်ႈ။ ယူႇလီဝႃႈ။ ဢၼ်ယူႇလီၼႂ်းတူဝ်ၼႆႉ။ ဢေႃႈ ၼႆႉ ၶျၢမ်းသႃႇၼၼ်ႉ။ မၼ်းပဵၼ်ၼႆႉ ဢၼ်ယူႇလီၼႆႉ ပဵၼ် ၶိုၼ်ႈတေႃႇၸဝ်ႈ ၶဝ် တိၼ်ၼႃႁႃႉ။ တိၼ်ၼႃ။ ဢေႃႈ ၼဵတ်းလီၼႄႇ။ ဢေႃႈ ပေႃးၵႂႃႇၼဵတ်းၼၼ်ႉၼႆႉ တေႃႇႁႂ်ႈလႆႈထုပ်ႉႁႂ်ႈၼႆ ၸင်ႇၵွႆႈၵႂႃႇႁႃႉ။ ၼၼ်ႉၼေႃႈ။ ဢေႃႈ မၼ်းၼၼ်ႉ တိၼ်ၼၼ်ႉ ၼႆႉ မၼ်းၼႃၵၼ်။ ဢေႃႈ ပေႃးပႆထုပ်ႉႁႂ်ႈၵွႆႈၵႂႃႇ။ ဢေႃႈ ၼဵတ်းၶိုၼ်ႈ ၼဵတ်းၶိုၼ်ႈၼႆႉ ၵႂႃႇလႄႈ။ ဢေႃႈ ပေႃးၶဝ်ၼင်ႈဝႆႉႁႄႉ ၵွႆႈထုပ်ႉထုပ်ႉႁႂ်ႈၵွႆႈၵႂႃႇ ထႅင်ႈၼၼ်ႉၼႃႇ။ ၶႃႈၵေႃႈ ၵူႈဝၼ်းၼႆႉ ၽႂ်ႁဵတ်းလဵင်ႉလူပေႃႈထဝ်ႈၼႆႉ ပေႃႈထဝ်ႈႁဵတ်းႁႃၵိၼ်ၵူၺ်းဢႃႈ။ ႁႃၵိၼ်ၵူၺ်းလၢႆလၢႆ။ ဢေႃႈ ႁႃၵိၼ်ၵူၺ်းၼေႃႈ။ ႁႃၵိၼ်ၵူၺ်းလႆႈ။ ဢေႃႈ ပဵၼ်သင်။ ဢၼ်ပိူၼ်ႈၸၢင်ႈၵေႃႈ ၵႂႃႇလႆႈယူႇၼေႃႈ။ ပိူၼ်ႈသူၸၢင်ႈမွၵ်ႈႁဝ်းၼႆႉ။ ဢေႃႈ ပိူၼ်ႈသူၸၢင်ႈႁႃႉ။ ထိူင်းၼႆႉ ဢဝ်ဝႆႉဝႃႈၼႆႁိုဝ်။ ထိူင်းၵေႃႈ ပိူၼ်ႈဢၢၼ်ႇၼႃႇ။ ဢေႃႈ ပိူၼ်ႈဢၢၼ်ႇၼႃႇ ပိူၼ်ႈၵဵင်ၸႂ်။ ၶႃႈတႄႉ ၶႃႈလႅတ်းယူႇ။ လႅတ်းယူႇ။ ၸိူဝ်း လႄႈ ၶႃႈၵိၼ်ၽိုၼ်းၵၼ်တေႃႇ။ သႃႇထု သႃႇထု ပဵၼ်တၢင်း ပဵၼ်တၢင်း။ ၸဝ်ႈလႃႈ ၶႃႈၵိၼ်တၢင်းၶၢႆၽိုၼ်းၼႆႉ။ မိူဝ်ႈၶၢႆၵေႃႈတီႈၼႆႈ ၸဝ်ႈထုၵ်ႇၽူႈၼႆႉ ၵေႃႈတႅပ်းဢဝ်ၼႂ်းထိူၼ်ႇၼႆႉၼႆၵွၼ်ႇလႄႈ။ ဢေႃႈ ဢေႃႈ ၵေႃႈႁႃၸွမ်းထိူၼ်ႇၸွမ်းၶိူဝ်းၼႆႉ။ ၼိုင်ႈလိူၼ် လၢႆလၢႆပွၵ်ႈ မိူဝ်ႈၶၢႆၼႂ်းဝဵင်းၼႆႉ။ မၼ်းၸမ်ၶႃႈ ၶၢႆၵႃႈတႃၼႆႉႁႃႉလူင်။ ၶၢႆၵႃႈတႃၼႆႉၼေႃႈ။ ႁိုဝ်ၼၼ်ႉၼႃႇ မိူဝ်း ႁိုဝ်ၼၼ်ႉ မိူဝ်း ႁၢပ်ႇၵႃႈၼိူဝ်ပေႃးလႃႈ။ ဢဝ်တၢင်ႇလေႃႉမိူဝ်းႁႃႉလူင်။ ဢေႃႈ လေႃႉ ၼိုင်ႈလေႃႉၵႃႈၼိူဝ်။ ၼိုင်ႈလေႃႉ 7,500။ 7,500 ၼေႃႈ။ တိုၵ်ႉမိူဝ်းမႃးၵႆၼႄႇ။ ဢေႃႈ တိုၵ်ႉမိူဝ်းမႃးၼေႃႈ။ ဢေႃႈ မိူဝ်းမႃးႁႃႉ။ ၶိုၼ်းၼၼ်ႉႁႃယၢပ်ႇၼႃႇႁႃႉ။ ၸိူဝ်းမႆႉ ဢမ်ႇမီးဢႃႈ။ ဢေႃႈ ဢမ်ႇမီးဢႃႈ။ ၼႆၶႃႈဝႃႈ ၸဝ်ႈထုၵ်ႇၽူႈဝႃႈ ၼႆဝႃႈ မီးၼႆၵေႃႈ ႁိုဝ်ၼၼ်ႉၼၼ်ႉၼႃႇ မႃးပႅင်းၵူၺ်းၼႆဝႃႈ။ ပိူၼ်ႈပၼ်ႁႅင်း ပိူၼ်ႈပၼ်ႁႅင်းဢဝ် ပိူၼ်ႈဢီးလူဢဝ်။ ၼၼ်ႉၵေႃႈ မႃးၼႃႇပႅင်းၵူၺ်းၼႆဝႃႈ။ ဢူဝ်ႇၶေႇ ႁဝ်းပိၵ်ႉၵမ်းမႃး ၸဝ်ႈထူဝ်း ၸဝ်ႈလေႃႉၼႆႉ ဢဝ်မိူဝ်းၼႃႇ။ ၼႆႉၶူးႁဝ်း ၸုမ်းမိုဝ်းမဵတ်ႉတႃႇသင်ႇၶႃႇ ၸုမ်းမဵတ်ႉတႃႇသင်ႇၶႃႇၸဝ်ႈၼႃႇ ၶႃႈ ႁူႉမႃးတွၼ်ႈဢၼ် ထဝ်ႈၵုင်ႇၼႃႇ ထဝ်ႈဢၼ်ၼၼ်ႉၼေႃႈ။ ဢေႃႈ ပဵၼ်ထဝ်ႈလဵၵ်ႉ ပဵၼ်ထဝ်ႈလဵၵ်ႉ။ ဢေႃႈ ၼၼ်ႉၼၼ်ႉ ၼၼ်ႉ ထဝ်ႈလဵၵ်ႉၼႃႇ။ ၼၼ်ႉ တႃႇမႃးလူႇၸွႆႈပၼ် ႁွမ်ပႃး ႁွမ်ပႃးတႃႇၼႃႇ။ ဢေႃႈ ၼၼ်ႉၼႃႇ ႁႂ်ႈလႆႈၵိၼ် ႁႂ်ႈလႆႈပဵၼ်ဢၼ်ၸႂ်ႉဢၼ်တိုဝ်းၵႂႃႇ ၼၼ်ႉၼႃႇ။ ၼေႃႈ။ ဢဝ်ဝႆႉၸူဝ်ႈဝႆႉၸၢႆႇၼႃႇ ပေႃႈထဝ်ႈၼႃႇ။ ဢေႃႈ ဢဝ်ဝႆႉသိုဝ်ႉၽၵ်းၶိုၼ်း ပေႃႈထဝ်ႈၼႃႇ။ ပေႃးၶႂ်ႈယိၼ်းလႄႈ ၸဝ်ႈၵေႃႈ ဝႃႈယူႇဝႃႈ ပေႃးၶဝ်ၸၵ်းၸိုင် ၶႂ်ႈမိူဝ်းလဵၵ်ႉဝႆႉၵႂႃႇ။ ဢေႃႈ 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 ၼႆႉ ၸဝ်ႈၶူးၼႆႉ ၶႂ်ႈပႃးၸႂ် ၶႂ်ႈမိူဝ်းသွၼ်ပၼ်ၼႆဝႃႈ လွၼ်ႉဝႃႈ။ ဢေႃႈ ဢၼ်ၼၼ်ႉ ၶႂ်ႈမိူဝ်းသွၼ်ပၼ်လုၵ်ႈဢွၼ်ႇၼႃႇ။ ဢေႃႈ တၢင်းဢိတ်း ၵေႃႈလႆႈဝႃႈၼၼ်ႉ မၼ်းၼႆႉ မႃးၸွမ်းၶႆႈဝႆႉ။ တီႈလႂ်ၼေႃႈ။ ၸႂ်ႈ ၼွင်တဝ်ႇ ၼွင်တဝ်ႇ။ ဢေႃႈ ၼွင်တဝ်ႇၼႆႉႁႃႉ။ ၼွင်တဝ်ႇ။ ဢေႃႈ ၵေႃႈယၢမ်ႈမိူဝ်းၼႃႇ။ ယၢမ်ႈမိူဝ်းၼၼ်ႉ ၼွင်တဝ်ႇတႄႉ။ ၸႂ်ႈ ၼွင်တဝ်ႇၵေႃႈၼၼ်ႉၸႂ်ႈ။ မၼ်းၵေႃႈလႆႈဝႃႈၼႃႇ။ မိူင်းပၼ်ႇၼႆႉ။ ဢူဝ်ႈ ၶႃႈ ပဵၼ်လႆႈႁႃႉလူး။ ၼွင်ဝၢၼ်ႈထမ်းမုၼ်းၼႆႉ။ ဢေႃႈ ၼွင်ဝၢၼ်ႈထမ်းမုၼ်း။ ၶႃႈ ပဵၼ်လႆႈၼၼ်ႉ မၼ်းၵႆၼႃႇ။ ႁႂ်ႈၵႃႈမႃးႁပ်ႉဝႆႉ။ ၵႃႈမႃးႁပ်ႉ။ ပေႃးဢမ်ႇၼၼ်ၵေႃႈ ပေႃႈထဝ်ႈႁေႃႈလေႃႉမိူဝ်း။ ႁႂ်ႈပူၼ်ႉၵႂႃႇၼႃႇ ပေႃႈၼႃႇ။ ဢေႃႈ ႁႂ်ႈပူၼ်ႉၵႂႃႇတၢင်ႇတီႈ။ ဢေႃႈ သႃႇထု ပေႃႈထဝ်ႈ ယူႇလီၵိၼ်ဝၢၼ်ၼႃႇ ပေႃႈထဝ်ႈၼႃႇ။ ဢေႃႈ ဢေႃႈ။ ဢေႃႈၶႃႈ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ။ ၵေႃႈလႄႈ လႆႈမႃး မႄႈထဝ်ႈ။ ၵေႃႈလႄႈ တၢင်းပႃႈၼၼ်ႉ တၢင်းဢွၵ်ႇ။ မႃး မႃးၼႆႉ ယႃႇပေၵႂႃႇၼင်ႈ မႃးၼႆႉ မႃးၼႆႉ မႃးၵႆႈႁိူၼ်းၼႆႉ မႃး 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 မႃး။ မႄႈထဝ်ႈ ဢဝ်ၵႆႇပႂ်ႉႁိူၼ်းၼႆႉၼႃႇ။ တင်းၸၢႆးသေႃးဢေႃႈ တင်းၵႆႇဢေႃႈ ၵႆႇဢေႃႈ ၸၢႆးသေႃးဢေႃႈ ပႂ်ႉႁိူၼ်း။ လႄႇလႂ်မႃးဢေႈ။ ၶႃႈၵႂႃႇလႄႇတၢင်းပႃႇၼုမ်ႇပုၼ်ႉၼၼ်ႉၼႆႉ။ ဢေႃႈ သႃႇထု ယူႇလီၵိၼ်ဝၢၼ်။ သႃႇထု ယူႇလီၵိၼ်ဝၢၼ်။ မိူဝ်ႈဝႃးၶႃႈၶိုၼ်ႈၵႂႃႇ မိူဝ်ႈႁႆႈၵႂႃႇလွႆပုၼ်ႉႁႃႉၼႃႇ။ မိူဝ်ႈႁႆႈဢႃႈ။ ၵႂႃႇၵေႃႈႁမ်ႉလႆႈၵိၼ်ႁႃႉၼႃႇ။ ၸႂ်ယႂ်ႇ ႁႆႈ ၼႂ်းႁႆႈၼႂ်းထူၼ်ၼႆႉ မီး ၶိုၼ်ႈၵႂႃႇတၢင်းလွႆပုၼ်ႉႁႃႉ။ ဢေႃႈ မီးၼမ်ၼႆႁႆႈမႄႈထဝ်ႈ။ ဢေႃႈ ဢၼ်ၶႃႈၵႂႃႇတီႈထႅင်ႈတႄႉ မီးယူႇ 10 လွၵ်းပၢႆၶႃႈ။ မႄႈထဝ်ႈႁဵတ်းၵူၺ်းဢႃႈ။ ဢေႃႈ ႁဵတ်းၵူၺ်းဢႃႈ။ ၵေႃႉလဵဝ်ၼေႃႈ။ ၵေႃႉလဵဝ်ၶႃႈ။ ဢေႃႈ တင်းတီႈတင်းၸွၼ်ႉ တင်းပႂ်ႉၵိၼ်မီးယူႇႁၢင်ႈၼေႃႈ။ မီးလုၵ်ႈတႄႉမီးႁၢဝ်ၼေႃႈ ႁွင်ႈ ပိူၼ်ႈႁမ်ႉယူႇၵူၺ်း ပိူၼ်ႈပိၵ်ႉသူၼ်ႁၢင်ႈႁီးယဝ်ႉႁၼ်ႉၼႃႇ။ ဢၼ်ၵူၼ်းထဝ်ႈၼႆႉ ႁမ်ႉလႆႈႁႃၵိၼ်ႁႂ်ႈမၼ်းလႆႈ။ တေႃႈလဵဝ်တႄႉ မၢႆ ၸိူင်ႉဝႃႈ မႄႈထဝ်ႈၼႆႉ ႁႃၵိၼ်ၵူၺ်းလွၼ်ႉလွၼ်ႉၼေႃႈ။ ဢေႃႈ ဢေႃႈ ႁႃၵိၼ်ၵူၺ်းၶႃႈ။ လွၼ်ႉလွၼ်ႉ တူဝ်ၵေႃႉလဵဝ်။ ဢေႃႈ ဢေႃႈ ႁႃၵိၼ်ၵေႃႉလဵဝ်။ ဢေႃႈ လုၵ်ႈႁမ်ႉယူႇၵႆဢႄႈ။ ဢေႃႈ ႁမ်ႉမႃးဢႄႈ။ မႃးႁႃႉ။ ငိုၼ်းၵေႃႈ ၼၢၼ်းၼၢၼ်း ထိုင်ၼိုင်ႈပွၵ်ႈဢႄႈ။ ဢေႃႈ ၼၼ်ႉႁႃႉ။ ၸႂ်လဵၵ်ႉႁႃႉ။ ၸႂ်လဵၵ်ႉၵေႃႈႁႃႉ ၸႂ်ႁိုဝ်။ ၵၢင်ၶိုၼ်းမႃးလၵ်ႉႁႆႈယူႇၼႄႇ။ ႁႆႈႁႃႉ။ ၸႂ်ၶႅၼ်ႇၶႅင်ၼႆႉၼႃႇ။ ၶွပ်ႈၽြႃးတြႃး။ ဢၵျွင်းဝၼ်းလင်ၶႃႈ လႆႈႁဵတ်းဝႆႉ။ ပဵၼ်ၸိူင်ႉႁိုဝ်မႃးၵေႃႈ ၶႃႈဢမ်ႇၽွင်းလိူဝ်လႆႈၼႄႇ။ ၶႃႈမီးဝူတ်ႈဢီႈသင်ၵေႃႈ ႁင်းၸိူဝ်းပီႈႁဵတ်းၵမ်းႁႃႉ။ ၸၢတ်ႈၼႆႉၼၼ်ႉၼႄႇ။ ဢေႃႈ တေဢဝ်ၸၢတ်ႈၼႆႉၵႂႃႇတႄႉ ၽဵင်ႇၶႃႈမႃးဝူၼ်ႉၶိုၼ်းတႄႉ ၶႃႈဝႃႈၼႆၼေႃႈ။ တေမိူဝ်ႈၵေႃႉလဵၵ်ႉလဵၵ်ႉလႅင်လႅင်တႄႉ ၶႃႈဢမ်ႇလႆႈႁဵတ်းၶိတ်းႁဵတ်းပိူင်ဢီႈသင် ၶႃႈဝႃႈၼႆ။ ႁၼ်တေႃႇတႃႇလဵဝ်ၼႆႉ မႅင်းလႅဝ် မႅင်းလႅင်တေႃႇတူဝ်သင် ၶႃႈဢီးလူၵူႈမဵဝ်း ၶႃႈဝႃႈၼႆ။ ၼႆႉၵေႃႈ ယွၼ်ႉၵွပ်ႈပိူဝ်ႈႁၢင်ႈၼႆႉႁႃႉၼႆ မိူဝ်ႈပၼ်ႇၶၼ်ပၼ်ႇမဝ်း ပိူၼ်ႈပဵၼ်ၵႃႇလႃႉၵၼ်ႁႃႉ ၶႃႈၵဵပ်းယႃၼႆႉ။ ၵေႃႈလဵဝ်ၼႆႉ ဢမ်ႇၵႂႃႇၽေးပၼ်ၼႆႉ လႆႈၼမ်ၼႃႇႁႃႉ။ ၶႃႈၵူဝ်လဵင်ႉႁႂ်ႈၼႆႉ လဵင်ႉဢဝ်ၵမ်ႈႁဝ်းၵိုတ်းၼၼ်ႉၼႆႁႃႉၼႆ။ ပေႃးႁဝ်း မေႃယူႇမေႃ ၼႂ်းဝဵင်းၼႆႉၵေႃႈ ႁဝ်းလွတ်ႈၽေးၼၼ်ႉၼႃႇ၊ ပေႃးႁဝ်းၵႂႃႇၵႆၵေႃႈ ႁဝ်းတၢႆၼၼ်ႉၼႆၼႃႇ။ ၼႆႉထဝ်ႈသၢၵ်ႈၵၼ်ႁိုဝ် ပီၼႆႉ။ 68 ၼႆႉ။ 68 ယဝ်ႉၼေႃႈ။ ၼႆႉထဝ်ႈၼွၼ်းၼႄႇ ၼွၼ်းၼႂ်းလုၵ်ႈၵွၼ်ႇၼႄႇ။ ၼွၼ်းၼႃႇ ၼွၼ်းၼႅၼ်ႈၸႂ်ၼႄႇ။ ၼွၼ်းၼႅၼ်ႈၸႂ်ၼႄႇၼေႃႈ။ ဢေႃႈ ႁဵတ်းႁုင်ၵိၼ်ၵူၺ်ႈၼႄႇၼႃႇ။ ဢေႃႈ ၵႆႇဢမ်ႇယူႇတႅၼ်းၼၼ်ႉၼေႃႈ။ ၵႆႇဢမ်ႇယူႇၼွၼ်းတၢင်းတႂ်ႈၼၼ်ႉၼႃႇ။ မႄႈထဝ်ႈၼႆႉ ႁၵ်ႉသတ်းဢႆႈငဝ်ႈၼႃႇ။ မီးမႅတ်ႉတႃႇတေႃႇသတ်းဢႆႈငဝ်ႈၼႃႇ သတ်ႉတဝႃႇၼႃႇ။ လႆႈလူး။ ပေႃးမႄႈထဝ်ႈမႃးၵေႃႈ မႃးႁႃမႄႈထဝ်ႈၼႆႉၼႃႇ ဢမ်ႇႁဵမ်ၵူဝ်ဢိတ်းၼႆႉ။ ၸႂ်မႅတ်ႉတႃႇသုင်ဢႆႈငဝ်ႈၼႃႇ မႄႈထဝ်ႈၼႃႇ။ ၵေႃႈလႆႈၵဵပ်းလဵင်ႉႁႂ်ႈၼႆတီႈႁႃႉ။ ၸႂ်ႈလူးၼၼ်ႉ။ ငႄႈၵႃႈၼၼ်ႉ ပေႃးမႄႈထဝ်ႈ။ ဢူဝ်ႇၶေႇ။ တႅၵ်ႇမႃးၶၼ် ပေႃးတႅၵ်ႇဢႃႈၵေႃႈ ဢဝ်လူင်းႁႅၼ် လူင်းဢႃႈၵေႃႈ လဵင်ႉႁႂ်ႈၼႆ။ ပေႃးႁဝ်းၶိုၼ်ႈၵွၼ်ႇလႆႈၵေႃႈ ႁဝ်းၶိုၼ်ႈၵူၺ်းႁဝ်းႁႂ်ႈၼၼ်ႉၼႆၼႃႇ။ ဢေႃႈ ဢူဝ်ႇၶေႇ။ ပွႆႇဝႆႉႁႂ်ႈၼၼ်ႉၼႆၼႃႇ ဢဝ်ၵမ်ႁဝ်းၵိုတ်းၼၼ်ႉၼႃႇ။ လဵင်ႉတႄႉလဵင်ႉတိၵ်းတိၵ်းၼၼ်ႉၼႃႇ။ ဢဝ်မႄႈထဝ်ႈ တွၼ်ႈငိုၼ်းမႄႈထဝ်ႈဝႆႉၼႃႇ ဝႆႉၸူၵ်းဝႆႉၸၢႆႇ။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ မႄႈထဝ်ႈၼႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ်ၵႂႃႇတင်းလၢႆ လွတ်ႈၽေးလွတ်ႈလၢပ်ႈၼႃႈ တေႃႈၶႃႈလႄႈ ၶႃႈလႄႈ ပဵၼ်ၽြႃးမႃးႁႃ မႃးၶျွတ်ႈပႃးၶႃႈထႅင်ႈႁႃႉ။ ဢေႃႈ သႃႇထု သႃႇထုၶႃႈ မႄႈထဝ်ႈၶႃႈ။ ဢေႃႈ ၶုၼ်ၸၢႆး ယွၼ်းမိူဝ်းၼႃႈ။ ဢေႃႈၶႃႈ ဢေႃႈ ထႅင်ႈ ဝႃႈထႅင်ႈလၢႆဝၼ်းၵေႃႈ ၵႆႉမႃးၸွႆႈထႅမ်မႄႈထဝ်ႈထႅင်ႈၵမ်းၼႃႈ။ ဢေႃႈၶႃႈ။ ဢေႃႈၶႃႈၼေႃႈ ႁဝ်းၵေႃႈလႆႈၵဵပ်းသဵၼ်ႈမၢႆမႃး သွင် သၢမ် သီႇ ႁိူၼ်းႁႂ်ႈယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ပိုင်ႈႁူဝ်ႁႅၵ်ႈၵေႃႈ ႁဝ်းၵေႃႈၸွႆႈၵႂႃႇ ႁိူၼ်း 10,000 20,000 ဢေႃႈ ႁိူၼ်း 20,000 30,000 ၵၼ်ၼေႃႈ။ ၸွႆႈဝႆႉႁူဝ်ႁႅၵ်ႈၵွၼ်ႇ ပေႃးထႅင်ႈ ဝႃႈ ဝူင်ႈႁႃႈ သွင်ဝူင်ႈႁႃႈၼႆ ၵႆႉမႃးထႅင်ႈၵမ်းဢႃႈၼႃႈ တေမႃးၸွႆႈထႅမ်ထႅင်ႈၵမ်းၼႆ တေလႆႈႁဝ်းမႃးတွင်ႈထၢမ်ဝႆႉၵွၼ်ႇၼေႃႈ။ ဢၼ်ဝၢၼ်ႈၼမ်ႉတူၵ်းၼႆႉၶႃႈဝႃႈ ယူႇတၢင်းပွတ်းၼိူဝ်ဝဵင်းလၢင်းၶိူဝ်းၼႆႉၶႃႈၼႃႈ။ ၵမ်ႈၼမ်ၵေႃႈပဵၼ်ၵူၼ်းတုၵ်ႉၶိတ မီးၵူၼ်းလဵင်ႉလူ ၵူၼ်းပဵၼ်ၸဵပ်း ႁွင်ႉဝႃႈႁိုဝ်လႃႇ ပဵၼ်ဢၼ်တၢႆၽၢၵ်ႇၸိူင်ႉၼႆၶႃႈၼေႃႈ ပဵၼ်တၢင်းပဵၼ်တၢႆၽၢၵ်ႇၸိူင်ႉၼႆၼႆႉ ၵေႃႈမီးယူႇလၢႆႁိူၼ်းၶႃႈၼေႃႈ။ ၵမ်ႈၼမ်တႄႉ ဢမ်ႇတဵမ်ထူၼ်ႈၵႂႃႇၼႃႈ။ ၼႆႉၵေႃႈ ထႅင်ႈႁိူၼ်းၼႆႉၶဝ်ၼႆႉ လူင်းၶဝ်လူင်းၼႂ်းႁူၺ်ႈၶႃႈ။ မႃးတွင်ႈထၢမ်ပဵၼ်ႁိူၼ်း ပဵၼ်ႁိူၼ်းၼေႃႈ မႂ်းပဵၼ်သၢၵ်ႈသေႇၼႆႉ ထႅင်ႈႁိူၼ်းၼႆႉၵေႃႈ ၶႂ်ႈယွၵ်းၵျၢမ်းမႃးႁိူၼ်းၼႆႉတႃႉ။ ယူႇၵေႃႉလဵဝ်ႁႂ်ႈယူႇၼႆႉၼေႃႈ။ ဢေႃႈ။ ဢူဝ်ႈ။ ၼႆႉၵေႃႈၼႆႉ။ ဢေႃႈ။ ဢေႃႈ ပေႃႈထဝ်ႈ မၼ်းႁိုဝ်ၼႃႇ။ ဢလူဝ်း ထွမ်ႇယၢင်ႇဢေႈ ၵႂၢမ်း ယူႇၵေႃႉလဵဝ်ၼႆဝႃႈ လၢႆၵေႃႉဢႃႈ။ ၵေႃႉလဵဝ်ၶႃႈ။ ၵေႃႉလဵဝ်ၼေႃႈ။ ဢေႃႈ။ ဢေႃႈ။ ၼႆႉပဵၼ်ပေႃႈထဝ်ႈဢၼ်ၼႆႉဝႃႈ။ ၵေႃႈ ဢၼ်တီႈမႄႈပႃႈလူင်မႃးၵႆႈၶႃႈၼႃႇ။ ဢေႃႈ။ ႁႂ်ႈလူင်ၶႃႈၼၼ်ႉၼႃႇ။ ဢေႃႈ ဢေႃႈ ပဵၼ်ပီႈၼွင်ႉၼၼ်ႉၵေႃႈၼၼ်ႉ။ မၼ်းယူႇၸိူင်ႉ ပေႃႈထဝ်ႈ ပေႃးမႃးၼႂ်းၶႆႈၼႆႉ ယူႇၸိူင်ႉၼႆမႃးႁိုင်ဢႃႈၼႃႇ။ ဢေႃႈ ၸဝ်ႈ မၼ်းယူႇၸိူင်ႉၼႆမႃးႁိုင်ဢႃႈ ယူႇမႃးၵူၺ်းၼႃႇ ဢၼ် ပေႃးလႆႈလူႉႁိုင်ၼႃႇၼေႃႈ။ မိူဝ်ႈႁဝ်းၶႃႈယင်းတိုၵ်ႉလဵၵ်ႉဝႆႉၼၼ်ႉၼႃႇ။ ဢၼ်မီးမႄႈႁဝ်းၵေႃႈ ယူႇၸွမ်းမႄႈႁဝ်း ဢီႈၼၼ်ႉၵေႃႈ မႄႈႁႅမ်ၵႂႃႇဢဝ်ထႅင်ႈပေႃႈမႂ်ႇ တီႈဝၢၼ်ႈပၢင်ႇၵႅၼ်ႇၼၼ်ႉၼႃႇ။ ယဝ်ႉၵေႃႈ ပေႃႈမႄႈတီႈပုၼ်ႉႁမ်ႉ ပိူၼ်ႈႁမ်ႉပၼ်ယူႇၸွမ်းႁႂ်ႈၼႃႇႁႃႉ မၼ်းလိုပ်ႈမၼ်းႁေႃႈ မၼ်းပိုတ်ႇႁႂ်ႈၼႃႇၼၼ်ႉ။ မႃးၼႆၼေႃႈ။ ၵူၺ်းႁႂ်ႈၼႃႇ ဢေႃႈ။ ပဵၼ်ႁူဝ်ၸႂ်ႁူဝ်ၶေႃးပႃး။ ဢေႃႈ ၸဝ်ႈ မိူၼ်ၼၼ်ၼႃႇ။ ဢေႃႈ။ မၼ်းလူမ်ႉပေႃးလီႁႃႉၼႃႇ။ ဢေႃႈ ၵွပ်ႈပိူဝ်ႈ ၵႂႃႇလႂ်ဝႃႈ ပိူၼ်ႈႁမ်ႉထုၵ်ႇမႅၼ်ႈၼၼ်ႉၼႃႇ ပေႃႈမႄႈႁမ်ႉ ၼၢင်းမီးပေႃႈသိုပ်ႇဢႃႈ။ လႄႈၵေႃႈ ႁူႉဝႃႈ ပေႃႈဢမ်ႇႁၵ်ႉ မႄႈဢမ်ႇႁၵ်ႉ ပီႈၼွင်ႉဢမ်ႇႁၵ်ႉ ႁူႉၼႆၼေႃႈ။ ဢေႃႈ တွင်းၼၼ်ႉၼႃႇ။ ဢေႃႈ တွင်းၼၼ်ႉၼေႃႈ။ ဢေႃႈ။ လဵဝ်ပေႃးတွၼ်ႈငိုၼ်းဝႆႉ မၼ်းတေလႆႈၼႃႇ တေႁူႉၶႃႈ။ တွၼ်ႈငိုၼ်းဝႆႉၵေႃႈ မၼ်းလႆႈတႄႉလႆႈဢႃႈၶႃႈ မၼ်းဢႃႈ ၸၢႆႇႁဝ်းၵေႃႈ ၸူးပိူၼ်ႈၸီႉၼၼ်ႉၼႃႇ။ ပေႃးဝႃႈၼႃႇ သင်ဝႃႈမၼ်းဢဝ် ၶူဝ်းၵိၼ် ဢဝ်ၶူဝ်းၵိၼ်မႃးတွၼ်ႈၼေႃႈ ၼၼ်ႉၼႃႇ။ ဢေႃႈ။ ၵေႃႈမူႇၵမ်တေ ဢေႃႈ ၵိၼ်ပဵၼ်ၽေးတႃႇမၼ်းထႅင်ႈဢေႃႈ။ ၸႂ်ႈဢေႃႈ။ ၵူဝ်ပဵၼ်ၽေးထႅင်ႈၼၼ်ႉၼႃႇ။ ၶွင်မဵဝ်းၵေႃႈ ဢမ်ႇလႆႈၶွင်မဵဝ်းၼႆႉ။ ၸႂ်ႈ။ ၼၼ်ႉၵေႃႈ ႁွင်ႉၵႂႃႇမႃးၸွႆႈထႅမ်မၼ်း။ ဢေႃႈ ဢေႃႈၶႃႈ ၶေႃတႅၼ်းတႂ်ႈ။ ၼႆႉမၼ်းၵေႃႈ ဢေႃႈ ဢေႃႈ။ ၸူမ်းၼႃႇ။ ၵႂႃႇမႃးၸွႆႈၶိုၼ်းၼႃႇ ပွင်ႇၼႃႇ။ ဢေႃႈ ဢေႃႈၶႃႈ ႁႂ်ႈမိူဝ်းၼႃႇ။ ဢေႃႈ ဢေႃႈၶႃႈ။ ၵႂႃႇၶိုၼ်းလႆႈထႅင်ႈ။ မိူဝ်းဢဝ်ၼႆႉဢေႃႈၼေႃႈ။ တၢင်းလႂ်ၵေႃႈလႆႈ ၵႂႃႇလႃႈ။ ၵႂႃႇယၢပ်ႇၼႃႇ တၢင်းလႂ်။ ပႆၵႆၵႆၼိုင်ႈ ၶႅၼ်းလီၼႃႇ။ ၸဝ်ႈသြႃႇလဵၼ်ႈၼင်ဢဝ်။ ဢႃႈ ၶႃႈ ၼႆႉပဵၼ်ႁိူၼ်း ႁိူၼ်းၵၼ်ၼေႃႈ။ တၢႆၽၢၵ်ႇမႃးႁိုင်ဢႃႈ မႄႈထဝ်ႈ။ လႆႈ 2 ပီ 3 ပီယဝ်ႉဢႃႈ။ ၽၢႆႇသၢႆႉၼေႃႈ။ ဢေႃႈ မိူဝ်ႈၵႆႈမိူဝ်ႈၺႃးၽၢႆႇၶႂႃ ၵမ်းၼႆႉမႃးၺႃးၽၢႆႇသၢႆႉ။ ပႆလႆႈၼႃႇ မႄႈထဝ်ႈ။ ပႆလႆႈ ၸဝ်ႈသြႃႇ။ ပႆလႆႈဢီးဢွတ်း လႆႈၼႃႇ။ ယူႇၵမ်းၵေႃႈ ယူႇၵမ်းၵေႃႈ လၢၵ်ႈၵၼ်ၵႂႃႇၼၼ်ႉၼေႃႈ။ ပဵၼ်မႃး 2 ပီ။ 2 ပီ 3 ပီ။ 2 ပီ 3 ပီၼေႃႈ။ ဢေႃႈ လူမ်ႈၵေႃႈလီ ႁိမ်းမွၵ်ႈ 3 ပီ။ ဢေႃႈ လူမ်ႈ လူမ်ႈႁႂ်ႈပဵၼ်။ 3 ပီပၢႆ မွၵ်ႈ 4 ပီၼႆႉၼႃႇ။ မွၵ်ႈ 4 ပီယဝ်ႉၼႃႇ။ လၵ်းထူ လၵ်းထူၼၼ်ႉၼေႃႈ။ လၵ်းထူၼၼ်ႉၼေႃႈ။ ၵႂၢင်ႈၵမ်းၵေႃႈယုၵ်ႉ ၵႂၢင်ႈၵမ်းၵေႃႈဢမ်ႇလႆႈယုၵ်ႉ။ ဢမ်ႇပဵၼ်ၼႃႇ။ မႃးၸွႆႈၼႆႉၼႃႇ။ တႄႉမႄႈထဝ်ႈ ၼႃႈမႄႈထဝ်ႈတိုၵ်ႉသႂ်ယူႇၼႃႇ တၢႆၽၢၵ်ႇၼႆႉ ၸႂ်ဢမ်ႇတုၵ်ႉၶလူင်ၼႃႇ ဝူၼ်ႉ ယုၵ်ႉဝူၼ်ႉၸွမ်းတၢင်းပဵၼ်လူင်ၼႆႉၼႃႇ။ ဝူၼ်ႉၸွမ်း တိုၵ်ႉၶူဝ်လႆႈၼႆႉ ၵႄႇမႄႈထဝ်ႈဢႃႈ။ မီးလွင်ႈပႆလႆႈဢႃႈ။ ၵႄႇလူးၼႃႇ ဝႃႈၵေႃႈလႆႈၼွၼ်းႁေ တုၵ်ႉၶၸွမ်းၽဝ တူဝ်ၵဝ်ႇဢႃႈၵဝ်ၼႆႉ မိူဝ်ႈၼႆႉ မိူဝ်ႈၼႆႉ ႁႆႈဢဝ်ၼႆႉ မႄႈထဝ်ႈၼႆႉ ၵႄႇၼႆႉ ဢမ်ႇႁႆႈ။ ႁႆႈၵေႃႈဢမ်ႇႁႆႈၼႃႇ တိုၵ်ႉသႂ်ယူႇ ႁႅင်းၸႂ်လီၵႄႇၼႆႉ ပေႃးဝူၼ်ႉၸွမ်းတၢင်းပဵၼ်လူင်ၼႆႉၼႃႇ။ ဢေႃႈ ဝူၼ်ႉယဝ်ႉ တေႃႈမၢင်ဝူၼ်ႉၼႆႉ။ မၢင်ၵမ်းၵေႃႈဝူၼ်ႉ မၢင်ၵမ်းၵေႃႈႁႆႈ။ ၵမ်းပွင်ႇဢႃႈၼႆႉ။ ၵမ်းဢွၵ်ႇမႃး။ ဢဝ်တႄႉ လဵမ်ႈၶႂ်ႈႁႆႈဢႃႈၼႆႉ။ ၶႂ်ႈႁႆႈၵေႃႈႁႆႈလႆႈ ၸၢင်ႈပဵၼ်ၼင်ႇႁႆႈလႆႈ။ ႁႆႈလႆႈလႄႈ ႁႆႈလႆႈ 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 ပဵၼ်ၼင်ႇႁႆႈလႃႈ ၶႂ်ႈႁႆႈၵေႃႈႁႆႈလႃႈ ၼႃႈ။ ပေႃးႁႆႈယဝ်ႉၵေႃႈ ၸႂ်ၵေႃႈပၢင်ႇမႃးဢိတ်းၼိုင်ႈ ၼႃႈ။ ႁႆႈဝၼ်းလၢႆပွၵ်ႈဢႃႈ။ ၵေႃႈမွၵ်ႇဢဝ်။ ၵေႃႈမွၵ်ႇဢဝ်ၼႄႇ။ ဢမ်ႇႁႆႈတႄႉ မူတ်းတိုၵ်ႉၶူဝ်တႃႉ။ ယူႇလူမ်ႉမႃးမႂ်ႇထဝ်ႈ။ ဢဝ်ၽိုၼ်းဢဝ် ဢဝ်ၽိုၼ်းၼႆႉ ဢဝ်လူမ်ႉမၼ်းၼႃႇ။ ပူၵ်းၼၼ်ႉၼႃႇ လူမ်ႉၵေႃႈ ဢမ်ႇလုၵ်ႉလႆႈၵမ်းလဵဝ်ဢႃႈ။ ဢမ်ႇႁူႉမိူဝ်ႈလူမ်ႉႁႃႉ။ ဢမ်ႇႁူႉၼေႃႈ။ ဢေႃႈ မႃးမၼ်းမိင်ႈယဝ်ႉ။ ၼၼ်ႉၼႃႇဝႃႈ။ ၼႃႇ မဝ်းၼမ်ႉထၢၼ်ယဝ်ႉတေႃႈ။ မဝ်းယင်းၶႃႈမူႇ။ ၶူမ်းၵေႃႈမႃး။ ၼႆႉ ဢဝ်ဝႆႉ ၸႂ်ႉဝႆႉၸၢႆႇၶႃႈၼႃႇ။ ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ သႃႇထု။ ပေႃးလႆႈငိုၼ်းၼႆ ဢမ်ႇႁႆႈဢဝ်ႁိုဝ်။ ယဝ်ႉမႄႈထဝ်ႈၼႃႇ ယႃႇႁႆႈလဵၵ်ႉ ယႃႇၸႂ်လဵၵ်ႉၼႃႇ မႄႈထဝ်ႈၼႃႇ။ ၵေႃႈယဝ်ႉလႄႈ ပဵၼ်ၼွင်ႉပဵၼ်မႃးလူး မၼ်းတေႁၢႆဢိူဝ်ႈ မၼ်းတေႁၢႆၵူၺ်းဢိူဝ်ႈၼႃႇ။ ဢေႃႈ ဢေႃႈ ဢေႃႈ။ ပဵၼ်ၵူၺ်းလူး ႁၢႆၵူၺ်းဢိူဝ်ႈ ၸႃႉ။ ဢေႃႈ ဢေႃႈ ဢေႃႈ။ ဢေႃႈ သႃႇထု။ ဢၼ်ၸုမ်းတၢင်ႇၸုမ်းၼႆႉ ယၢမ်ႈမႃးၸွႆႈထႅမ်မီးဢဝ် ဢၼ်ၼႆႉဝႃႈၼေႃႈ။ ၸုမ်းၶွင်ႁဝ်းၸိုင်ႈႁဝ်း။ ဢေႃႈ ဢေႃႈ ႁဝ်းမႃးပၼ်ယင်းပေႃး။ ဢေႃႈ မႃးၸွႆႈၼႆႉၵေႃႈ ၸွႆႈဢၼ်တုၵ်ႉၶၸိူဝ်းၼႆႉၶႃႈ။ ၵူၺ်းၵႃႈ ၼၼ်ႉတႄႉ ႁဝ်းၶႃႈလႆႈတၢင်ႇဝႆႉ။ ဢေႃႈ ပေႃးဢမ်ႇတၢင်ႇတႄႉ ဢမ်ႇလႆႈ။ ဢေႃႈ ပေႃးဢမ်ႇတၢင်ႇတႄႉ ဢမ်ႇလႆႈ ၼၼ်ႉတႄႉ။ ႁဝ်းလႆႈမီးမၢႆပုင်ႇတိၼ်ႇ မၢႆတူဝ်ယူႇ။ ဢေႃႈ ပေႃးဢမ်ႇမီး ဢမ်ႇပၼ်။ ဢေႃႈ ၶႃႈ ဢေႃႈ။ လွၵ်းလၢႆးၶႂ်ႈၼမ်မႃးဢေႃႈၼၼ်ႉ။ တေမႃးၸွႆႈ တိုၵ်ႉတေမီးသၢမ်ပၢတ်ႈၼႃႇၶႃႈ။ ဢေႃႈ ၶႃႈ ၶႃႈၼႃႇ။ ဢဝ်ၸွႆႈငိုၼ်းၼႆႉ ၸွႆႈၶူဝ်းၶွင်။ ၸွႆႈငိုၼ်းၵူၺ်းၶႃႈ။ ဢေႃႈ ငိုၼ်းၶိုၼ်းလၢႆမိုၼ်ႇ။ ဢၼ်ၼႆႉ 15,000 ၶႃႈ။ 15,000 ၼေႃႈ။ ဢေႃႈ ဢဝ်မႃးၸွႆႈၼိုင်ႈၼႆႉ ၼိုင်ႈၵေႃႉၼႆႉၶႃႈၼႃႇ 15,000။ 1 လိူၼ်။ ၸၢင်ႈလိူၼ် မိူဝ်ႈၼေႃႈ ႁိုင်ၼၢၼ်းၼၢၼ်း။ ဢေႃႈ ႁိုင်ၼၢၼ်းၼၢၼ်းဝႆႉၶႃႈ။ 3 လိူၼ်။ 4 လိူၼ်။ ဢေႃႈ 4 လိူၼ်။ ၶူဝ်းၶွင်ၼၼ်ႉ တွၼ်ႈၼႃႇ။ ဢေႃႈ တွၼ်ႈငိုၼ်းၼႆႉၵေႃႈ 15,000 ၼၼ်ႉၼေႃႈ။ ဢေႃႈ ဢေႃႈ။ ဢၼ်ၼႆႉ ဝၢၼ်ႈၼွၵ်ႈဢၼ်ႁဝ်းလႆႈ တိုၵ်ႉႁၼ်လေႃႉ။ ဢေႃႈ တိုၵ်ႉႁၼ်ပိူၼ်ႈၵီႇလေႃႉၶႃႈၼေႃႈ။ ဢေႃႈ တိုၵ်ႉႁၼ်ၼေႃႈ ပေႃးဝၢၼ်ႈၼွၵ်ႈႁဝ်းၸိူင်ႉၼႆ ဝၢၼ်ႈၼႂ်းဝဵင်းၼႆႉ မီးဢႃႈ။